ၼမေႃး ဢရႁမ်ႇ ဢရႁ ၶုဝႆႈ ပုတ်ႉထ ၵုင်ႇယႂ်ႇ သႂ်မႂ်ႇတွၼ်းပိူၼ်ႈ ၵုင်ႇငိုၼ်းၸေးၸုင်ႇ ယမ်ယုမ်ႇ ၶုမုၵ်ႉၵူမ်ႈ တႂ်ႈႁူမ်ႈၽူၺ် ၵုင်ႇလႅင်းပိူင်း ယွၼ်ႉပိူဝ်ႈၸဝ်ႈႁဝ်း ၽူႈငဝ်းသႂ်သီ ၼိပ်ႉပၢၼ်ႇတၢင်းလီဝဵင်းသိူဝ်း ၽႂ်ၵေႃႈမွင်းၵိူဝ်း ၵတ်းယဵၼ်ယၢၼ်ၶဵၼ်ၽေးမဝ်း မုၼ်သုင်ၽုင်းငဝ်း ၸွတ်ႇလၢႆမိူင်းမဝ်သဝ်း ၽႂ်ၵေႃႈမႃးပိုင်ႈၸူးတေႃႇတူၼ်ၸဝ်ႈႁဝ်းယဝ်ႉ။ ၵွပ်ႈပိူဝ်ႈၵႅၼ်ႇၸဝ်ႈ ၶတ်းၸႂ်ႁႅင်းတွၼ်း လွၼ်ႉမူၼ်းထပ်းသႅင် ၸပ်းၽႅင်မီးမႃး ႁေႃးတြႃးပဵၼ်ပၢင် ၽီသၢင်သတ်းၵူၼ်း ယၢၼ်သေဢုင်လူၼ်း ၸဝ်ႈႁဝ်းၵီႈသႂ်ႁိူင်းမႅတ်ႉတႃႇယဝ်ႉ။ ႁႂ်ႈလႆႈယွၼ်းၶုပ်ႉယွၼ်းဝႆႈ ယွၼ်းလႆႈမီးၺၢၼ်ႇ လၢႆတၢၼ်ႇလၢႆယိူင်ႈ ၶူဝ်းၶိူင်ႈတၢင်းၵႂႃႇ မႁႃႇၼိပ်ႉပႃႇၼ တီႈတဵင်ႈ ဝဵင်းၸိုၼ်ႈသႃႇယႃႇ ၵၢင်ၵၢတ်ႇသႅၼ်ၽေး ယွၼ်းၸႅင်ႈထမ်းသတ်ႉၸႃႇမၢၼ်ႇ တင်းသဵင်ႈသေသေလူၺ်ႈဢေႃႈ။ မုၼ်ယႂ်ႇမုၼ်ၼေႃႈ။ သႃႇထု သႃႇထု သႃႇထု။ မိူဝ်ႈၼႆႉ ပီသႃႇသၼႃႇ 2567 ဝႃႇ၊ ပီၵေႃးၸႃႇ 1385 ၼီႈ၊ ပီတႆး 2117 လိူၼ် 10 မႂ်ႇ 8 ၶမ်ႈ ဝၼ်းထီႉ 22 9 လိူၼ် ပီ 2023 ၼႆႉ ဝၼ်းမိူဝ်ႈၼႆႉ တီႈၸၼ်ႉၸွမ်ပုတ်ႉထမိူင်းတႆးႁဝ်းၼႆႉၼႆႉ ပေႃးဝႃႈပဵၼ်ၶၢဝ်းၼႂ်းဝႃႇၼႆႉ ၼင်ႇႁိုဝ် တၵႃႇပရိသတ်ႈ ထမ်ႇမပရိသတ်ႈ ၽူႈသူင်ထွမ်ႇထမ်းႁဝ်းၶဝ် ပေႃးတေလႆႈယူႇၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းသေ ထွမ်ႇငိၼ်းလိၼ်းထမ်းတြႃးၼၼ်ႉၼႆႉ ၸိူဝ်းပဵၼ်ၸဝ်ႈသြႃႇၸဝ်ႈၶူးၶဝ် ဢၼ်ဢဝ်ဝႃႇတီႈၸၼ်ႉၸွမ်ပုတ်ႉထမိူင်းတႆးၼၼ်ႉၼႆႉ လႆႈပၼ်ႇပုတ်ႈၵၼ်သေ ႁေႃးတြႃး ၵူႈသိၼ်သိၼ် ၽွင်းၶၢဝ်းၼႂ်းဝႃႇၼႆႉၼႆႉ သိၼ်ၼႆႉ လိူၼ် 10 မႂ်ႇ 8 ၶမ်ႈ ဝၼ်းမိူဝ်ႈၼႆႉၼႆႉ သမ်ႉတူၵ်းၺႃးပုၼ်ႈၽွၼ်းၸဝ်ႈႁဝ်း တေလႆႈမဵတ်ႉတႃႇတြႃး ပၼ်ထမ်ႇမပရိသတ်ႈ ၽူႈသူင်ထွမ်ႇထမ်းတြႃးၶဝ်ၼႆလႄႈ ၸဝ်ႈႁဝ်းလႆႈလိူၵ်ႈဝႆႉႁူဝ်ၶေႃႈတြႃး သႂ်ႇၸိုဝ်ႈႁူဝ်ၶေႃႈတြႃးဝႃႈ ပုတ်ႉထၸဝ်ႈသွၼ်ဝႆႉသင်ၽွင်ႈ လွင်ႈၶိုၼ်ႈယႂ်ႇတူင်ႇဝူင်းၵူၼ်းၼႃႇ။ ပုတ်ႉထၸဝ်ႈသွၼ်ဝႆႉသင်ၽွင်ႈ လွင်ႈၶိုၼ်ႈယႂ်ႇတူင်ႇဝူင်းၵူၼ်း။ ၽွင်းမိူဝ်ႈပႆႇႁေႃးတြႃး ပႆႇထွမ်ႇတြႃးၼၼ်ႉၼႆႉ ႁႂ်ႈလႆႈဢဝ်တင်းၼမေႃးတသ်ႉသသေ ဝႆႈသႃၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈႁဝ်း ဢွၼ်တၢင်းၵွၼ်ႇ။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ သႃႇထု သႃႇထု သႃႇထု။ ၸွမ်းၼင်ႇႁူဝ်ၶေႃႈတြႃးႁဝ်း ဢၼ်တေႁေႃးၵႂႃႇၼႆႉ မီးဝႆႉဝႃႈ ပုတ်ႉထၸဝ်ႈသွၼ်ဝႆႉသင်ၽွင်ႈ လွင်ႈၶိုၼ်ႈယႂ်ႇတူင်ႇဝူင်းၵူၼ်းၼႆႉ တေပဵၼ်ဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း ႁေႃးဝႆႉ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇတူင်ႇဝူင်းၵူၼ်းၼၼ်ႉၼႆႉ ဢၼ်မီးၼႂ်းသုတ်ႉတၼ်ႇၼၼ်ႉ တေဢဝ်မႃးလၢႆလၢႆသုတ်ႉသေ တေႃႇတႆႇၶႆႈၼႄႁေႃးၼႄၵႂႃႇၼႆႉ ႁဝ်းမႃးတူၺ်း လွင်ႈၶိုၼ်ႈယႂ်ႇတူင်ႇဝူင်းၵူၼ်းၼႆႉ ပေႃးဝႃႈတူင်ႇဝူင်းၵူၼ်းၼႆႉၵေႃႈ ပွင်ႇဝႃႈ တူဝ်ၸဝ်ႈၵဝ်ႇလႄႈတင်းပိူၼ်ႈတၢင်ႇၵေႃႉၼႆႉ မၼ်းၵွင်ႉၵၼ်ၼၼ်ႉၼႃႇၼေႃႈ။ ယွၼ်ႉၼၼ်လႄႈၼႆႉ လႆႈလိူၵ်ႈႁူဝ်ၶေႃႈၼႆႉ ဢၼ်ပဵၼ်လွင်ႈတႃႇၼ လွင်ႈလူႇလွင်ႈတၢၼ်း၊ သီႇလ လွင်ႈတိုဝ်းၵမ်၊ ၽႃႇဝၼႃႇ လွင်ႈၵျၢင်ႉၵမ် ၵမ်ႇမထၢၼ်း ဝိပသ်သၼႃႇ ၼင်ႇၵၢၼ်တြႃး တေၵႂႃႇၸိူဝ်းၼႆႉၼႆႉ ယွၼ်ႉပိူဝ်ႈၸဝ်ႈၶူးၶဝ် ၸဝ်ႈသြႃႇၶဝ် ၵမ်ႈၼမ်ၼမ် ၵႆႉၵႆႉလႆႈႁေႃးၵၼ်လႄႈ တၵႃႇၶဝ်ၵေႃႈတေ ၵႆႉၵႆႉလႆႈထွမ်ႇငိၼ်းၵၼ်လူးၼႆႉ လႄႈ ဝၼ်းမိူဝ်ႈၼႆႉတႄႉ တေဢဝ်လွင်ႈဢၼ်ပုတ်ႉထၸဝ်ႈႁေႃးဝႆႉ လွင်ႈၶိုၼ်ႈယႂ်ႇ ၼႂ်းတူင်ႇဝူင်းၵူၼ်းၼၼ်ႉၼႆႉ ႁေႃးၼႄပၼ်ၵႂႃႇၼႆႉ တေဢိင်ဢဝ်ၼႂ်းသုတ်ႉတၼ်ႇလၢႆသုတ်ႉသေၼႆႉ လႄႈ ဢၼ်တေႁေႃးၵႂႃႇၼႆႉၼႆႉၵေႃႈ ယွၼ်ႉပိူဝ်ႈဝႃႈ ၶေႃႈမုၼ်းဢၼ်ၶႂ်ႈပၼ်မၼ်းၼမ်ၼႆလႄႈ တေဢဝ်ၶေႃႈမုၼ်းပဵၼ်ပိူင်လူင်မၼ်းသေ ႁေႃးၼႄၵႂႃႇ တေဢမ်ႇဢဝ်တင်း တေဢမ်ႇၶႆႈၼႄလွင်ႈတၢင်းဝႃႈ ပိုၼ်းမၼ်း သုတ်ႉဢၼ်ၼႆႉ တေမႃးၸိူင်ႉႁိုဝ်ၼႆ တေဢမ်ႇပႃးလွင်ႈၸိူင်ႉၼၼ်သေ ယဝ်ႉၵေႃႈ ဢၼ်ၶေႃႈသပ်းလႅင်း ၶေႃႈလႂ်ၶေႃႈၼၼ်ႉ ၵႂၢင်ႈၵႂၢင်ႈၶႂၢင်ၶႂၢင်ၵေႃႈ တေဢမ်ႇပႃးၼႆ တေဢဝ်ဢၼ်ပဵၼ်ပိူင်လူင်မၼ်း ၼႂ်းသုတ်ႉလႂ်သုတ်ႉၼၼ်ႉ ၸွမ်းၼင်ႇဢၼ် ပုတ်ႉထၸဝ်ႈႁေႃးဝႆႉ ၼႂ်းဢင်ႇၵုတ်ႉတရၼိၵႃႇယၼၼ်ႉၼႆႉ ဢဝ်ၼၼ်ႉၼၼ်ႉသေလႄႈၼႆႉၵေႃႈ လၢတ်ႈၵႂႃႇ ၶေႃႈမုၼ်းမၼ်း ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇ ၼႂ်းတူင်ႇဝူင်းၵူၼ်းၼႆႉ ၼၼ်ႉပဵၼ်ပိူင်လူင်မၼ်းတႄႉ တေႁေႃးၼႄလၢတ်ႈၼႄၵႂႃႇၼႆႉ။ တင်းသုတ်းၼႆႉ ႁဝ်းမႃးတူၺ်းလွင်ႈတူဝ်ၵဝ်ႇၼေႃႈ၊ တႃႇႁႂ်ႈတူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင် မီးလွင်ႈၵတ်းယဵၼ် သိူဝ်းသႃႇၼၼ်ႉၼႆႉ ႁဝ်းမႃးတူၺ်း တီႈၼႂ်းသင်ႇၵီႇတိသုတ်ႉ တွၼ်ႈပထိၵဝၵ်ႉ တီႈၼႂ်းတီႇၶၼိၵႃႇယၼၼ်ႉၼႆႉ ဝႃႈဝႆႉၸိူင်ႉႁိုဝ်ၼႆ ၼႂ်းသုတ်ႉၼႆႉၼေႃႈ၊ ၵဵဝ်ႇလူၺ်ႈလွင်ႈတူဝ်ၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ လွင်ႈႁႂ်ႈတူဝ်ၵဝ်ႇမီးတၢင်းယၢမ်ႈသုၸရိတသၢမ်ပိူင်၊ မီးတၢင်းယၢမ်ႈလီသုၸရိတသၢမ်ပိူင်။ ၼိုင်ႈၼႆႉ ၵႃႇယသုၸရိတၼႆႉ လွင်ႈႁဵတ်းလီ ဢၼ်ႁဵတ်းၵၢၼ်လီ တၢင်းႁဵတ်းသၢင်ႈလီ။ သွင်မႃး ဝႃႇၸႃႇသုၸရိတၼႆႉ လွင်ႈလၢတ်ႈလီ လွင်ႈလၢတ်ႈၵႂၢမ်းလီ သဵင်ဝၢၼ်။ ၼႂ်းလွင်ႈလၢတ်ႈလီၼႆႉၼႆႉ တီႈၼႂ်း သုၽႃႇသိတသုတ်ႉ သၵထႃႇဝၵ်ႉ သင်ႇယုတ်ႉတၼိၵႃႇယၼၼ်ႉၼႆႉ မီးဝႆႉပိူင်လွင်ႈလၢတ်ႈၵႂၢမ်းလီသီႇယိူင်ႈၼႆႉ။ ၼိုင်ႈၼႆႉ ႁႂ်ႈပဵၼ်ၵႂၢမ်းလီ၊ သွင်မႃး ႁႂ်ႈပဵၼ်ၵႂၢမ်းထုၵ်ႇမႅၼ်ႈၸွမ်းတြႃး၊ သၢမ်မႃး ၵႂၢမ်းဢၼ်လီထွမ်ႇဝၢၼ်ႁူ၊ သီႇမႃး ၵႂၢမ်းမၢၼ်ႇမႅၼ်ႈသတ်ႉၸႃႇ။ ဢၼ်ၼႆႉပဵၼ်လွင်ႈလၢတ်ႈလီၼေႃႈ၊ ဝၸီႇသုၸရိတၼႆႉ။ ၸွမ်းၼင်ႇၼႂ်းၵႂၢမ်းၵပ်းထုၵ်ႇတႆးႁဝ်းၵေႃႈမီးဝႆႉဝႃႈ သူပ်းလီသဵင်ဝၢၼ် ၶၢၼ်ၵႂၢမ်းလႂ်ၵေႃႈလီထွမ်ႇၼႆ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈလၢတ်ႈၵႂၢမ်းလီၼေႃႈ။ ပေႃးၶႂ်ႈဝႃႈတႄႉၵေႃႈ လၢတ်ႈၵႂႃႇႁႂ်ႈမၼ်းဢမ်ႇတိုၵ်ႉၶိုၵ်ႉတူဝ်ၸဝ်ႈၵဝ်ႇ ဢမ်ႇတိုၵ်ႉၶိုၵ်ႉပိူၼ်ႈတၢင်ႇၵေႃႉၼႆ။ ယဝ်ႉၵေႃႈ ႁႂ်ႈမၼ်းမီးၽွၼ်းလီတႃႇတူဝ်ၸဝ်ႈၵဝ်ႇ ႁႂ်ႈမီးၽွၼ်းလီတႃႇပိူၼ်ႈတၢင်ႇၵေႃႉၼႆ။ ဢၼ်ၼႆႉပဵၼ်လွင်ႈလၢတ်ႈၵႂၢမ်းလီ ဢၼ်ပဵၼ်မၢႆသွင် ဝႃႇၸႃႇသုၸရိတၼႆႉ။ ၵမ်းၼႆႉ မၢႆသၢမ်မႃး မၼေႃးသုၸရိတၼႆႉ လွင်ႈဝူၼ်ႉလီ လွင်ႈဝႆႉဝၢင်းၸႂ်လီၼႆႉ။ ၵဵဝ်ႇလူၺ်ႈလွင်ႈဝႆႉဝၢင်းၸႂ်လီၼၼ်ႉၼႆႉ ဢဝ်မႃးတူၺ်းၼႂ်းထမ်ႇမပတ ပိုၼ်းပုၼ်ႇၼႃး ႁိုဝ် ပုၼ်ႇသထေးၵေႃႉၼႆႉ ၼႂ်းၼၼ်ႉၼႆႉ ၼႂ်းထမ်ႇမပတၼၼ်ႉၼႆႉၼေႃႈ ဢၼ်ပဵၼ်ထမ်ႇမပတဢတ်ႉထၵထႃႇဢၼ်ၼႃႇ ၽြႃးပဵၼ်ၸဝ်ႈဝႃႈဝႆႉၸိူင်ႉႁိုဝ်ၼႆ ပိူင်တႅၵ်ႈ တင်းပိူင်တႅၵ်ႈမၼ်းၼႆႉၼေႃႈ ၵဵဝ်ႇလူၺ်ႈလွင်ႈမေႃဝႆႉဝၢင်းၸႂ်လီၼႆႉ မိူၼ်ၸိူင်ႉပိူင်တႅၵ်ႈမၼ်းၼႆႉ ပေႃးဝႃႈၸဝ်ႈႁိူၼ်းၶဝ် တမ်းတၢင်းၵိၼ် လဵင်ႉတၢင်းၵိၼ်ၶႅၵ်ႇၼႆၼႆႉ သင်ၸိူဝ်ႉဝႃႈၶႅၵ်ႇၼၼ်ႉ ဢမ်ႇၵိၼ်ၼႆၵေႃႈ တၢင်းၵိၼ်ၼၼ်ႉ ၶိုၼ်းပဵၼ်တႃႇၸဝ်ႈႁိူၼ်းၶိုၼ်းၵူၺ်း။ ၼင်ႇၼၼ်ၼႃႇ ၵႂၢမ်းဢၼ်ပိူၼ်ႈသႄႉပိူၼ်ႈလႃႇ ဢၼ်ပိူၼ်ႈလၢတ်ႈဢမ်ႇလီၼိူဝ်ႁဝ်းၼၼ်ႉၼႆႉ သင်ၸိူဝ်ႉဝႃႈ ႁဝ်းဢမ်ႇဢဝ်သႂ်ႇၸႂ် ဢမ်ႇပဵၼ်တေႃးသ ပေႃးၼႆၸိုင် ပိူၼ်ႈၵေႃႉဢၼ်လၢတ်ႈၼၼ်ႉၵူၺ်း တေပဵၼ်ဢၵုသူဝ်ႇႁင်းၵူၺ်းပိူၼ်ႈ။ ၼႆႉၵေႃႈ ၵဵဝ်ႇလူၺ်ႈလွင်ႈမေႃဝႆႉဝၢင်းၸႂ်ၼေႃႈ၊ ၵဵဝ်ႇလူၺ်ႈလွင်ႈမေႃဝႆႉဝၢင်းၸႂ်။ လႄႈ ပေႃးမႃးတူၺ်းထႅင်ႈ ၵဵဝ်ႇလူၺ်ႈလွင်ႈမေႃဝႆႉဝၢင်းၸႂ်ထႅင်ႈ ၼႂ်းတီႈၼႂ်း ပရမသႃႇရသုတ်ႈ တီႈၼႂ်းတီႇၶၼိၵႃႇယၼၼ်ႉၼႃႇ ၼၼ်ႉၵေႃႈ ဝႃႈဝႆႉၸိူင်ႉၼၼ်ၵေႃႈ ဢၼ်ပိူၼ်ႈသႄႉၵေႃႈ ယႃႇပေႁႂ်ႈဢွၵ်ႇတေႃးသႃႉ၊ ပိူၼ်ႈယွင်ႈၵေႃႈ ယႃႇပေႁႂ်ႈပဵၼ်မႃႇၼႃႉၼႃႇ။ ႁႂ်ႈႁပ်ႉႁူႉဝႃႈ ဢေႃႈ ၼႆႉပဵၼ်ၵႂၢမ်းသႄႉ ဢၼ်ၼႆႉပဵၼ်ၵႂၢမ်းယွင်ႈၼႆ မွၵ်ႈၼႆႉၵူၺ်းၼႃႇ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈဝႆႉဝၢင်းၸႂ် လွင်ႈမေႃဝႆႉဝၢင်းၸႂ် ယေႃးၼိသေႃးမၼသိၵႃႇရ ဢၼ်ၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်လွင်ႈတၢင်းယၢမ်ႈလီသၢမ်ပိူင်ၼႆၼေႃႈ။ သုၸရိတ တၢင်းယၢမ်ႈလီသၢမ်ပိူင်။ ၵေႃႈၼႆ ၵဵဝ်ႇလူၺ်ႈလွင်ႈတၢင်းယၢမ်ႈလီသၢမ်ပိူင်ၼႆႉၼႆႉ ႁႂ်ႈမၼ်းပေႃးလီယဝ်ႉ ႁႂ်ႈလီထႅင်ႈ သိုပ်ႇလီထႅင်ႈ တိူဝ်းတွၼ်းၵႂႃႇထႅင်ႈ။ ဢၼ်ဢမ်ႇလီၼၼ်ႉၵေႃႈ ယႃႇပေႁႂ်ႈလႆႈလၢတ်ႈမႅၼ်ႈ ယႃႇပေႁႂ်ႈႁဵတ်းမႅၼ်ႈ ယႃႇပေႁႂ်ႈဝူၼ်ႉမႅၼ်ႈၼႆ။ မႃးတူၺ်းတီႈၼႂ်း သင်ႇၵီႇတိသုတ်ႈ ပႃႇတိၵဝၵ်ႉ တီႇၶၼိၵႃႇယၼၼ်ႉၼႆႉ ဢၼ်ပဵၼ်သမပထၢၼ်ႇသီႇပိူင်ၼႆႉ မီးဝႆႉ။ ဝႃႈဝႆႉၸိူင်ႉႁိုဝ်ၼႆ ၼိုင်ႈၼႆႉ ၵၢၼ်ဢမ်ႇလီ ဢၵုသူဝ်ႇ ဢၼ်ပႆႇႁဵတ်းမႅၼ်ႈၼၼ်ႉၼႆႉ ယႃႇႁႂ်ႈလႆႈႁဵတ်းမႅၼ်ႈၼႃႇ။ ၵၢၼ်ဢမ်ႇလီ ဢၵုသူဝ်ႇ မိူၼ်ၸိူင်ႉဝႃႈ ဢဝ်တူဝ်ႁဵတ်း ဢဝ်သူပ်းဝႃႈ ဢဝ်ၸႂ်ဝူၼ်ႉ ၵၢၼ်ဢမ်ႇလီသၢမ်ပိူင် ဢၼ်တီႈပဵၼ်ဢၵုသူဝ်ႇၼၼ်ႉၼႃႇ ယႃႇႁႂ်ႈလႆႈႁဵတ်းမၼ်း။ သွင်မႃး ၵၢၼ်ဢမ်ႇလီ ဢၵုသူဝ်ႇ ဢၼ်လႆႈႁဵတ်းမႅၼ်ႈယဝ်ႉၼၼ်ႉၼႆႉ မၼ်းၵေႃႈ ယႃႇပေႁႂ်ႈလႆႈသိုပ်ႇပဵၼ်ထႅင်ႈ၊ ယဝ်ႉၵေႃႈ ယႃႇပေၶိုၼ်းဝူၼ်ႉ ၶိုၼ်းႁႂ်ႈၼႅင်ႈၸႂ်ၸိူင်ႉၼၼ်ၼႃႇ။ ၵၢၼ်ဢမ်ႇလီ ဢၼ်လႆႈႁဵတ်းမႅၼ်ႈၵေႃႈ ယႃႇပေႁႂ်ႈလႆႈသိုပ်ႇႁဵတ်းမႅၼ်ႈထႅင်ႈ။ ၵေႃႈၼႆ သၢမ်မႃး ၵၢၼ်လီၵုသူဝ်ႇ ဢၼ်ပႆႇလႆႈႁဵတ်းမႅၼ်ႈ ဢၼ်ပႆႇလႆႈႁဵတ်းသၢင်ႈၼၼ်ႉၼႆႉ ႁႂ်ႈလႆႈၶတ်းၸႂ်ႁဵတ်း။ ၵေႃႈၼႆ သီႇမႃး ၵၢၼ်လီၵုသူဝ်ႇ ဢၼ်ႁဵတ်းယဝ်ႉၼၼ်ႉၼႆႉၵေႃႈ ႁႂ်ႈလႆႈသိုပ်ႇႁဵတ်း သိုပ်ႇပဵၼ် သိုပ်ႇၽႄႈတိုၼ်းၵႂႃႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႃႇ။ ဢၼ်ၼႆႉ ပဵၼ်သမပထၢၼ်ႇသီႇပိူင်ၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ တီႈၼႂ်း သင်ႇၵီႇတိသုတ်ႈ ပႃႇတိၵဝၵ်ႉ တီႇၶၼိၵႃႇယၼၼ်ႉၵေႃႈ ဢၼ်ဝႃႈ ဢိတ်ႉထိပႃႇတသီႇပိူင်ၼႃႇ။ ဢၼ်ၼၼ်ႉၼႃႇ သမ်ႉၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇ ဢမ်ႇဝႃႈလွင်ႈၵၢၼ်ႁဵၼ်း ဢမ်ႇဝႃႈလွင်ႈႁဵတ်းသၢင်ႈ ၵၢၼ်ပၢႆးမၢၵ်ႈမီး ဢမ်ႇဝႃႈလွင်ႈၵၢၼ်ၼင်ႈတြႃး ဢမ်ႇဝႃႈလွင်ႈလႆႈသဵင်ႈဝႃႈၼေႃႈ ဢၼ်ပဵၼ် ဢိတ်ႉထိပႃႇတသီႇပိူင်ၼႆႉၼႃႇ မၼ်းလမ်ႇလွင်ႈတႄႉတႄႉၼႃႇ မၼ်းၵဵဝ်ႇလူၺ်ႈၵူႈဢၼ်ယဝ်ႉၼႃႇ။ သမ်ႉပဵၼ်သင်လႃႇၼႆ ၼိုင်ႈၼႆႉ သၼ်ႇတ တေလႆႈမီးၵၢင်ၸႂ် ႁဝ်းတေႁဵတ်းသင် သဵင်ႈဝႃႈ တေႁဵတ်းလွင်ႈလႂ်သဵင်ႈဝႃႈၼႆႉ ဢွၼ်တၢင်းသုတ်းၼႆႉ ႁဝ်းလူဝ်ႇလႆႈမီးၵၢင်ၸႂ် ဢၼ်ၶႂ်ႈႁဵတ်းၼႃႇ။ မိူၼ်ၸိူင်ႉၵၢင်ၸႂ် ဢၼ်ႁဝ်းၶႂ်ႈႁဵၼ်း ဢၼ်ႁဝ်းၶႂ်ႈႁဵတ်းၵၢၼ်ပၢႆးမၢၵ်ႈမီး ၵၢင်ၸႂ်ဢၼ်ၶႂ်ႈၶိုၼ်ႈယႂ်ႇမႂ်ႇသုင် တေၵႂႃႇၸိူဝ်းၼၼ်ႉၼႃႇ တေလႆႈမီးၵၢင်ၸႂ် ဢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ၵမ်းၼႆႉ မီးၵၢင်ၸႂ်ယဝ်ႉ ဢမ်ႇၵႃးၼႃႇ မၢႆသွင်မႃး တေလႆႈမီးတၢင်းၶတ်းၸႂ်။ မီးၵၢင်ၸႂ်လၢႆလၢႆၵူၺ်းၼႆ ပေႃးဝႃႈပႆႇမီးတၢင်းၶတ်းၸႂ်ၼႆ တႃႇတေၶိုၼ်ႈယႂ်ႇမႂ်ႇသုင် ထိုင်တီႈယွတ်ႈ ႁွတ်ႈတီႈပၢႆၼၼ်ႉၵေႃႈ ပႆႇၵုမ်ႇထွၼ်ၼႆ လူဝ်ႇလႆႈမီးတၢင်းၶတ်းၸႂ်ၼႃႇ သွင်မႃး။ ၵေႃႈၼႆ သၢမ်မႃး မီးတၢင်းၶတ်းၸႂ်ယဝ်ႉ ဢၼ်ၼႆႉ ပႆႇၵုမ်ႇထွၼ်။ မၢင်ၵေႃႉၼႆႉ မိူၼ်ၸိူင်ႉၶတ်းၸႂ် ႁဵတ်းသၢင်ႈႁၢင်ႈပွင်ႁႄၼႆႉ သမ်ႉဢမ်ႇပႆႇပဵၼ်မႃးၼႆႉ သမ်ႉတိုၵ်ႉၵႆတီႈယိူင်းမၢႆၼႆႉ ၸၢင်ႈမေႃၸႂ်တူၵ်း ၸႂ်သဵင်ႈၵႂႃႇၼေႃႈ။ ယွၼ်ႉၼၼ်လႄႈၼႆႉ မီးတၢင်းၶတ်းၸႂ်ယဝ်ႉၵူၺ်း ပႆႇၵုမ်ႇထွၼ်ၼႆႉ မၢႆသၢမ်မႃး ၸဵတ်းတႃႉၼႆႉ လူဝ်ႇမီးထၢတ်ႈၸႂ်ၵႅၼ်ႇၶႅင်။ ႁႂ်ႈမီးထတ်းၸႂ်ၵၼ်ႇၶႅင် ၵႃႈဢမ်ႇပဵၼ်ဢမ်ႇၸူး ဢမ်ႇသုတ်းဢမ်ႇႁူၼ် ႁဵတ်းသၢင်ႈၵႂႃႇ ဝႆႉထတ်းၸႂ်ၵႅၼ်ႇၵႅၼ်ႇၶႅင်ၶႅင်။ ၵေႃႈလႆႈမၢႆသီႇမႃး မီးထတ်းၸႂ်ၵႅၼ်ႇၶႅင်ယဝ်ႉသေတႃႉၵေႃႈၼႃႇ သမ်ႉလူဝ်ႇမီးသင်ထႅင်ႈၼႆ မၢႆသီႇမႃး လူဝ်ႇမီးပႃးပၺ်ႇၺႃႇၼႆႉ မီးပၢႆးဝူၼ်ႉ မီးၺၢၼ်ႇ ဢၼ်ႁဝ်းႁဵတ်းႁဝ်းသၢင်ႈ ၸိူဝ်းၼၼ်ႉၼႆႉ ႁႂ်ႈၶိုၼ်းဢဝ်ၺၢၼ်ႇႁႂ်ႈဝူၼ်ႉၸွမ်း ဝႃႈမၼ်းယုပ်ႈယွမ်းတီႈလႂ် မၼ်းလူဝ်ႇၽိူမ်ႉထႅင်ႈတီႈလႂ် လူဝ်ႇပိၼ်ႇပႆႇလႅၵ်ႈလၢႆႈလွၵ်းမၼ်းၸိူင်ႉႁိုဝ် တေဝႃႈၸိူင်ႉၼႆၼေႃႈ ဢဝ်ၺၢၼ်ႇႁႂ်ႈဝူၼ်ႉၸွမ်း။ ဢၼ်ၼႆႉၼႆႉ ဢိတ်ႉထိပႃႇတသီႇပိူင်ၼႆႉ လွင်ႈၶိုၼ်ႈယႂ်ႇမႂ်ႇသုင်သီႇပိူင်ၼႆႉ တီႈၼႂ်းသင်ႇၵီႇတိသုတ်ႉ ပႃႇတိၵဝၵ်ႉ တီႈၶၼိၵႃႇယၼၼ်ႉၼႆႉ ၵေႃႈၼႆ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇမႂ်ႇသုင် ၼႆႉၼင်ႇၵဝ်ႇ တီႈၼႂ်းသၵ်ႉၵသုတ်ႉ ဢၼ်ပဵၼ် ၸတုၵ်ႉၵၼိပႃႇတ ၼႂ်းဢင်ႇၵုတ်ႉတရၼိၵႃႇယၼၼ်ႉၼႆႉ လွင်ႈၶိုၼ်ႈယႂ်ႇမႂ်ႇသုင်သီႇပိူင်ၼႆႉ မီးဝႆႉထႅင်ႈ ပဵၼ်သင်လႃႇၼႆ ၼိုင်ႈၼႆႉ ပတိရူႇပတေႇသဝႃႇသၼႆႉ လိူၵ်ႈတီႈယူႇႁႂ်ႈသၢင်ႇထုၵ်ႇ။ သွင်မႃး သပ်ႉပုရိသူႇပၼိတ်ႉသၼႆႉ လိူၵ်ႈႁဵတ်းၵေႃႉၵူၼ်းလီ။ သီႇမႃး ဢတ်ႉတသမႃႇပၼိထိၼႆႉ လွင်ႈမေႃဝႆႉတူဝ်လႄႈၸႂ်ႁႂ်ႈသၢင်ႇထုၵ်ႇ။ လွင်ႈမေႃဝႆႉတူဝ်လႄႈၸႂ်ႁႂ်ႈသၢင်ႇထုၵ်ႇမႃး ဢၼ်ပဵၼ်ၸိူင်ႉႁိုဝ်ၼႆ မိူၼ်ၼင်ႇဝႃႈ ႁဝ်းဢမ်ႇထၢင်ႇလဵၵ်ႉတူဝ်ႁဝ်း ဢမ်ႇထၢင်ႇယႂ်ႇတူဝ်ႁဝ်းၼႆႉ ဝႆႉၸႂ်ၽဵင်ႇၶိုင်ႈႁႄၼႆႉ ၶတ်းသၢင်ႈႁၢင်ႈပွင် ၼႃႈၵၢၼ်ႁဝ်းၵႂႃႇၼႆႉ။ ၵေႃႈၼႆ မၢႆသီႇမႃး ပုပ်ႉပေႇၵတပုင်ႇၺတႃႇၼႆႉ လွင်ႈမီးပိုၼ်ႉထၢၼ်လီ မီးၵၢၼ်ႁၢင်ႈႁႅၼ်းလီၼႆႉ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇမႂ်ႇသုင် သုတ်ႉၼိုင်ႈၼေႃႈ။ ၵမ်းၼႆႉ မႃးတူၺ်းထႅင်ႈ သုတ်ႉၼိုင်ႈ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇမၢၵ်ႈမီး လွင်ႈၵၢၼ်မၢၵ်ႈမီး တီႈၼႂ်း တီႇၶသႃႇၼုသုတ်ႉၼႆႉ ၼႂ်းဢင်ႇၵုတ်ႉတရၼိၵႃႇယၼၼ်ႉ ဝႃႈဝႆႉၸိူင်ႉႁိုဝ်ၼႆ လွင်ႈၶိုၼ်ႈယႂ်ႇမႂ်ႇသုင်သီႇပိူင် လွင်ႈၶိုၼ်ႈယႂ်ႇမၢၵ်ႈမီးသီႇပိူင်။ ၼိုင်ႈၼႆႉ ဢုတ်ႉထႃႇၼသမ်ႇပတႃႇ လွင်ႈမီးတၢင်းၵႆႉ ၶတ်းၸႂ်တဵမ်ထူၼ်ႈ။ သွင်မႃး ဢႃႇရၵ်ႉၶသမ်ႇပတႃႇ လွင်ႈမေႃၵႅတ်ႇၶႄ ႁႄႉၵင်ႈ ၶူဝ်းၶွင် ဢၼ်ႁဝ်းမီးၼၼ်ႉ ယႃႇႁႂ်ႈလႆႈႁူင်ႈလႆႈႁၢႆၼႃႇ။ သၢမ်မႃး ၵလျႃႇၼမိတ်ႉတတႃႇ လွင်ႈမီးဢူၺ်းၵေႃႉလီ မီးဢူၺ်းၵေႃႉ ဢၼ်ႁူမ်ႈႁဵတ်းႁူမ်ႈသၢင်ႈ တေၶိုၼ်ႈယႂ်ႇမႂ်ႇသုင်ၸွမ်းၵၼ်ၵႂႃႇၼၼ်ႉၼႃႇ လွင်ႈမီးဢူၺ်းၵေႃႉလီ။ ၵေႃႈၼႆ မၢႆသီႇမႃး သမႃႇၸီႇဝိတႃႇ လွင်ႈမေႃဝႆႉၸႂ်ၽဵင်ႇၶိုင်ႈ ဢၼ်ၼႆႉ လွင်ႈမေႃၸႂ်ႉၸၢႆႇၼေႃႈ လွင်ႈမေႃၸႂ်ႉၸၢႆႇ လွင်ႈမေႃၸႂ်ႉၸၢႆႇ ၽဵင်ႇၶိုင်ႈ မၼ်းၸင်ႇဝႃႈ ဢၼ်ၶဝ်ႈဢၼ်ဢွၵ်ႇ ႁႂ်ႈၽဵင်ႇၵၼ် ဝႃႈသိုဝ်ႈၵေႃႈ ယႃႇပေၸၢႆႇၽူဝ်ႉၸၢႆႇၽႃႉ ယဝ်ႉၵေႃႈ ယႃႇပေထီႇၼဵဝ်ပူၼ်ႉ။ ဢၼ်ၼၼ်ႉၼႆႉ ၵဵဝ်ႇလူၺ်ႈလွင်ႈ ၶိုၼ်ႈယႂ်ႇမၢၵ်ႈမီးသီႇပိူင်ၼႃႇ။ ၵမ်းၼႆႉ ဢၼ်ဝႃႈႁႂ်ႈမေႃၸႂ်ႉၸၢႆႇၼၼ်ႉၼႆႉ ၵဵဝ်ႇလူၺ်ႈတီႈဢၼ်ၼႆႉၼႃႇ သမႃႇၸီႇဝိတႃႇၼၼ်ႉ လွင်ႈမေႃၸႂ်ႉၸၢႆႇၽဵင်ႇၶိုင်ႈၼၼ်ႉၼႃႇ။ သမ်ႉမီးထႅင်ႈ တေလႆႈမေႃၸႅၵ်ႇၽႄၶူဝ်းၶွင် ႁဵတ်းသီႇပုၼ်ႈ ၶူဝ်းၶွင်ငိုၼ်းၶမ်း ဢၼ်ႁဝ်းႁဵတ်းမႃးႁႃလႆႈမႃးၼၼ်ႉၼႆႉ တေလႆႈမေႃၸႅၵ်ႇၽႄၶူဝ်းၶွင် ႁဵတ်းသီႇပုၼ်ႈ ၽေႃးၵဝိပႃႇၵ။ တႃႇပုၼ်ႈၼိုင်ႈၼႆႉ ဢေႇၵၼ ၽေႃးၵေႇ ပုင်ႇၸေႇယႃႇ တႃႇၸႂ်ႉၸၢႆႇ တႃႇႁဝ်းၸႂ်ႉႁဝ်းၸၢႆႇ။ သွင်မႃး တုၺ်ႇႁိ ၵမ်ႇမင်ႇ ပယောႇၸယေႇ တႃႇလူင်းတိုၼ်းလၢင်း ႁဵတ်းသၢင်ႈၼႃႈၵၢၼ်ၵႂႃႇထႅင်ႈ။ ၵေႃႈၼႆ သၢမ်မႃး ၸတုတ်ႉထၼ်ႇၸ ၼိတႃႇပေႇယ တႃႇဝႆႉၸႂ်ႉမိူဝ်ႈလွင်ႈယႂ်ႇ မိူဝ်ႈႁဝ်းဢမ်ႇယူႇလီႁိုဝ် မိူဝ်ႈထူပ်းၽေးၵိုင်ႉၵၢင်ႉႁိုဝ် တေၵႂႃႇၸိူဝ်းၼၼ်ႉၼေႃႈ။ တႃႇဝႆႉၸႂ်ႉမိူဝ်ႈလွင်ႈယႂ်ႇ တေလႆႈမေႃ ၸႅၵ်ႇၽေ ႁဵတ်းသၢမ်ပုၼ်ႈၸိူင်ႉၼႆၼႃႇ တေလႆႈမေႃၸႅၵ်ႇၽေႁဵတ်းသၢမ်ပုၼ်ႈ။ ၵႃႈၼႆႉ ၸႂ်ႈယဝ်ႉ ဢၼ်ႁဝ်းလၢတ်ႈမႃးၸိူဝ်းၼၼ်ႉၼႆႉ လွင်ႈၶိုၼ်ႈယႂ်ႇမႂ်ႇသုင် မၵ်းမီးလီပဵၼ်။ ၵႃႈၼႆႉ ပေႃးႁဝ်းႁဵတ်းၵၢၼ်ၼႆႉၼႆ ႁဝ်းမၵ်းမီးလီပဵၼ်မႃးယဝ်ႉၼႆ သမ်ႉမီး တၢင်းမူၼ်ႈသိူဝ်း ၸွမ်းၶူဝ်းၶွင်ဢၼ်ႁဝ်းၶတ်းၸႂ်ႁဵတ်းႁႃလႆႈမႃးၼၼ်ႉ ႁဝ်းမီးတၢင်းမူၼ်ႈသိူဝ်းၸွမ်းမၼ်း သီႇပိူင်ၼႃႇ။ တီႈၼႂ်း ဢၼၺ်ႇၺသုတ်ႈၼၼ်ႉၼႃႇ ၸတုၵ်ႉၵၼိပႃႇတ ၼႂ်းဢင်ႇၵုတ်ႉတရၼိၵႃႇယၼၼ်ႉၼႃႇ ဝႃႈဝႆႉၸိူင်ႉႁိုဝ်ၼႃႇ။ ၼိုင်ႈၼႆႉ ဢၼ်ႇတိသုၶ လွင်ႈမူၼ်ႈသိူဝ်းၸွမ်း ဢၼ်ႁဝ်းလႆႈမီး ပေႃးဝႃႈႁဝ်းႁဵတ်း ၶတ်းၸႂ်ႁဵတ်း ႁဵတ်းႁႃႁႃမႃးၸွမ်းတြႃးႁႄႉၼႆႉ ဢေႃႈၼႆႉ ႁဝ်းလႆႈမီးမႃး လႆႈလီလႆႈပဵၼ်မႃးၼႆႉ ဢၼ်ၼႆႉၵေႃႈ ႁဝ်းမီးတၢင်းႁၼ်ၸႂ်မူၼ်ႈသိူဝ်းဢၼ်ၼိုင်ႈ။ မၢႆသွင်မႃး ၽေႃးၵသုၶၼႆႉ ၼႆႉၵေႃႈ မူၼ်ႈသိူဝ်းၸွမ်း ဢၼ်ႁဝ်းလႆႈၸႂ်ႉ ၶူဝ်းၶွင် ငိုၼ်းၶမ်း ဢၼ်ႁဝ်းႁႃလႆႈမႃးၸိူဝ်းၼၼ်ႉၼေႃႈ ႁဝ်းလႆႈၸႂ်ႉတိုဝ်းငၢႆႈလူမ်လူမ်ၸႂ်ၼႆႉ ဢၼ်ၼၼ်ႉၵေႃႈ မီးတၢင်းႁၼ်ၸႂ်မူၼ်ႈသိူဝ်းၸွမ်းဢၼ်ၼိုင်ႈ။ သၢမ်မႃး ဢၼ်ႇၼသုၶၼႆႉ မူၼ်ႈသိူဝ်းၸွမ်းလွင်ႈဢၼ်ဢမ်ႇမီးၼီႈၼႆႉ ပွင်ႇဝႃႈ ပေႃးႁဝ်းၶတ်းၸႂ်ႁႂ်ႈၶိုၼ်ႈယႂ်ႇမႂ်ႇသုင်ႁႄႉ မၵ်းမီးလီပဵၼ် ၵတ်းယဵၼ်သိူဝ်းသႃႇမႃးၼႆႉ ႁဝ်းလွတ်ႈၼီႈလွတ်ႈၶွတ်ႇ ဢမ်ႇလႆႈၵႂႃႇၵူႈယိမ်ၽႂ် ဢမ်ႇလႆႈၼႃႈလဵၵ်ႉသိုဝ်ႉၽႂ်ၼႆႉ ဢၼ်ၼၼ်ႉၵေႃႈ မူၼ်ႈသိူဝ်းၸွမ်းဢၼ်ဢမ်ႇမီးၼီႈၼႆႉ။ ၵႃႈၼႆႉသီႇမႃး ဢၼဝတ်ႉၸသုၶၼႆႉ လွင်ႈမူၼ်ႈသိူဝ်းၸွမ်း ဢၼ်လွတ်ႈတၢင်းပဵၼ်သဵၼ်ႈၼႆႉ ပေႃးႁဝ်းမၵ်းမီးလီပဵၼ် ၵတ်းယဵၼ်သိူဝ်းသႃႇၼႆႉ ၵႂႃႇလႂ်ၵေႃႈ မၼ်းမီးၼႃႈမီးတႃ လွတ်ႈတၢင်း ဢၼ်ပိူၼ်ႈထၢင်ႇလဵၵ်ႉ ဢၼ်ပိူၼ်ႈသႄႉၼႄး တေၵႂႃႇၸိူဝ်းၼၼ်ႉၼေႃႈ။ ၼၼ်ႉလႄႈ လွင်ႈမူၼ်ႈသိူဝ်းၸွမ်း ၶူဝ်းၶွင်ငိုၼ်းၶမ်းသီႇပိူင်ၼႆႉ မီးၼင်ႇၼႆၼေႃႈ။ ၵမ်းၼႆႉထႅင်ႈ ႁဝ်းမူၼ်ႈသိူဝ်းၸွမ်းၶူဝ်းၶွင် ဢၼ်ႁဝ်းလႆႈမီးၼၼ်ႉၼႆႉ မၼ်းမီးသီႇပိူင်ယဝ်ႉၼႃႇ။ ၵႃႈၼႆႉ သမ်ႉၵဵဝ်ႇလူၺ်ႈလွင်ႈ ၶူဝ်းၶွင်ငိုၼ်းၶမ်း ဢၼ်ႁဝ်းႁဵတ်းမႃး ႁႃလႆႈမႃး ၸိူဝ်းၼၼ်ႉၼႆႉ ႁဝ်းလွၵ်းလၢႆးၸႂ်ႉတိုဝ်းမၼ်း ႁႂ်ႈမီးၽွၼ်းလီၼၼ်ႉ ႁႂ်ႈမီးၸိူင်ႉႁိုဝ်ၽွင်ႈလႃႇၼႆ ၶိုၼ်းမႃးတူၺ်းထႅင်ႈသုၵ်ႈၼိုင်ႈၼေႃႈ။ ဢတိယသုၵ်ႈၼႆႉ ၸတုၵ်ႉၵၼိပႃႇတ ၼႂ်းဢင်ႇၵုတ်ႉတရၼိၵႃႇယၼႆႉ ဝႃႈဝႆႉ လွင်ႈလႆႈၸႂ်ႉတိုဝ်းၶူဝ်းၶွင် လွင်ႈၸႂ်ႉတိုဝ်းၶူဝ်းၶွင် ႁႂ်ႈမီးၽွၼ်းလီႁႃႈပိူင်ၼႃႇ။ ဝႃႈဝႆႉၸိူင်ႉႁိုဝ်ၼႆ ၼိုင်ႈၼႆႉၼႃႇ ၺႃႇတိပရိ လွင်ႈမေႃၸွႆႈထႅမ်ပီႈၼွင်ႉၸိူဝ်ႉၶိူဝ်း။ သွင်မႃး ဢတိတ်ႉထိပရိၼႆႉ ၸွႆႈထႅမ်ဢူၺ်းၵေႃႉဢူၺ်းသေႇ မိတ်ႈသူၺ်ႇဢူၺ်းၵေႃႉဢူၺ်းသေႇ။ သၢမ်မႃး ပုပ်ႉပပေႇတပရိၼႆႉ ႁႅၼ်းလူႇႁႅၼ်းတၢၼ်းပၼ် ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်း ဢၼ်လႆႈသဵင်ႈၵႂၢမ်းသုတ်းမုၼ်ၵႂႃႇၼၼ်ႉ။ ၵႃႈၼႆႉသီႇမႃး သႃႇၸပရိၼႆႉ ၸွႆႈထႅမ် ၽူႈႁဵတ်းၵၢၼ်ဝၢၼ်ႈၵၢၼ်မိူင်း ဢၼ်ႁဵတ်းပၼ်ၽွၼ်းလီတႃႇၵူၼ်းတင်းၼမ်ၼၼ်ႉၼႆႉ ၸွႆႈထႅမ်ၶုၼ်မိူင်းၶဝ် ဢၼ်ပူၵ်းပွင်ပၼ် ၶၢဝ်းဝၢၼ်ႈၵူၼ်းမိူင်းၼႃႇ ၸင်ႇဝႃႈ လႆႈသႂ်ႇၶွၼ်ႇၸိူဝ်းၼၼ်ႉၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈပဵၼ် လွင်ႈမေႃၸႂ်ႉတိုဝ်း ၶူဝ်းၶွင်ဢၼ်မီးၽွၼ်းလီဢၼ် ၵႃႈၼႆႉႁႃႈမႃးၼႃႇ တေႇဝတႃႇပရိၼႃႇ ယိုၼ်ႈလူႇဝၢင်းတၢၼ်းၼႃႇ ယိုၼ်ႈလူႇဝၢင်းတၢၼ်းပၼ်တီႈဢၼ်ႁဝ်းၵိူဝ်းလီၼႃႇ မိူၼ်ၸိူင်ႉႁဝ်းပဵၼ်ၸၢဝ်းၶိူဝ်းၸိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉၵေႃႈ ႁဝ်းၸွႆႈထႅမ်ၼႃႇ ႁိုဝ်သႃႇသၼႃႇႁဝ်းတေၶိုၼ်ႈယႂ်ႇႁိူဝ်ႈႁိူင်းၼႃႇ ဢၼ်ၼႆႉ ယိုၼ်ႈလူႇဝၢင်းတၢၼ်းပၼ် တီႈႁဝ်းၵိူဝ်းလီ ပိုင်ႈဢိင်ၼပ်ႉထိုဝ်ၼႆႉ။ ၸိူင်ႉၼၼ်ၼႆႉ ပဵၼ်လွင်ႈၸႂ်ႉတိုဝ်းၶူဝ်းၶွင် ႁႂ်ႈမီးၽွၼ်းလီၼႆႉ ႁႃႈပိူင်ၼႃႇ။ ၵမ်းၼႆႉ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇမႂ်ႇသုင် လွင်ႈလႂ်တေလႆႈၶတ်းၸႂ် ၸိူင်ႉႁိုဝ်တေလႆႈ သူးႁွမ် ၸႂ်ႉၸၢႆႇငိုၼ်းၸိူင်ႉႁိုဝ် တေလႆႈၸႂ်ႉတိုဝ်းၸိူင်ႉႁိုဝ် ႁႂ်ႈမၼ်းမီးၽွၼ်းလီၼႆႉ ၸိူဝ်းၼႆႉၼႆႉ ႁဝ်းႁူႉၵၼ်မႃးယဝ်ႉၼႆႉ။ ၵမ်းၼႆႉ ႁဝ်းၶိုၼ်းၵႂႃႇတူၺ်း ဢၼ်ၵဵဝ်ႇလူၺ်ႈလွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင်ၼေႃႈ၊ လွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင်။ သုၵ်ႈဢၼ်ၵဵဝ်ႇလူၺ်ႈလွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ ဢဝ်မႃးတူၺ်းတီႈၼႂ်း သင်ႇၵႁသုတ်ႈ ၸတုၵ်ႉၵၼိပႃႇတ တီႈၼႂ်းဢင်ႇၵုတ်ႉတရၼိၵႃႇယၼၼ်ႉၵေႃႈ သင်ႇၵႁဝတ်ႉထုသီႇပိူင်ၼႆႉ မီးဝႆႉတီႈၼၼ်ႈ။ ပဵၼ်ၸိူင်ႉႁိုဝ်ၼႆ ၼိုင်ႈၼႆႉ တႃႇၼ လွင်ႈယိုၼ်ႈပၼ်လူႇတၢၼ်း။ ၵႃႈၼႂ်းသွင်မႃး ပိယဝႃႇၸႃႇၼႆႉ လွင်ႈလၢတ်ႈၵႂၢမ်းဝၢၼ်ႁူလီထွမ်ႇ။ သီႇမႃး ဢတ်ႉထၸရိယႃႇၼႆႉ ၸွႆႈထႅမ်ႁဵတ်းသၢင်ႈ ၵၢၼ်တူင်ႇဝူင်း ၵၢၼ်ႁိမ်းႁွမ်း ၵၢၼ်မူႇၵၢၼ်ၸုမ်း ၵၢၼ်ၼႃႈႁဝ်းတေႃႇႁိူၼ်း ၵၢၼ်ဝၢၼ်ႈၵၢၼ်မိူင်း တႄႇၵၢၼ်ႁႂ်ႈမေႃၸွႆႈမေႃထႅမ် ႁဵတ်းသၢင်ႈ ႁူမ်ႈႁဵတ်းႁူမ်ႈသၢင်ႈ။ သီႇမႃး သမ်ႇမႃႇၼတ်ႉတတႃႇ သမ်ႇမႃႇၼတ်ႉတတႃႇ ဝႆႉတူဝ်ၵဝ်ႇ ႁႂ်ႈၽဵင်ႇပဵင်း ဝႆႉပိူၼ်ႈမိူၼ်တူဝ်ၵဝ်ႇၼႃႇ။ ပွင်ႇဝႃႈၼႆတႄႉၵေႃႈ ဢမ်ႇမီးလွင်ႈထၢင်ႇလဵၵ်ႉပိူၼ်ႈၼၼ်ႉၼႃႇၼေႃႈ။ မေႃဝႆႉ ပိူၼ်ႈၵေႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၵေႃႈ ၶႂ်ႈၵတ်းယဵၼ် မိူၼ်ၸိူင်ႉၼင်ႇႁဝ်းၼႆႉ မေႃဢဝ်တူဝ်ပိူၼ်ႈၼၼ်ႉမႃးၼိူင်းတူၺ်းတူဝ်ႁဝ်းၼႆႉ။ ဢၼ်ၼၼ်ႉၼႆႉ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇတူင်ႇဝူင်း ႁႂ်ႈတူင်ႇဝူင်းၵူၼ်းၵတ်းယဵၼ်။ ၵေႃႈၼႆ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇ ၼႂ်းတူင်ႇဝူင်းၵေႃႈ တီႈၼႂ်း သၵ်ႉၵႃႇရသုတ်ႈ သတ်ႉတၼိပႃႇတၼႆႉ တီႈၼႂ်းဢင်ႇၵုတ်ႉတရၼိၵႃႇယၼၼ်ႉ ဢမ်ႇၼၼ်ၵေႃႈ ၵူႇတတၼ်ႇတသုတ်ႈၼႆႉ တီႈၼႂ်းတီႇၶၼိၵႃႇယၼၼ်ႉ မၼ်းၵေႃႈမီးဝႆႉ မီးဝႆႉ ဢၼ်ဝႃႈ ဢပရိႁႃၼိယ ၸဵတ်းပိူင်ၼႆႉ တြႃးလွင်ႈဢမ်ႇယုပ်ႈယွမ်းၸဵတ်းပိူင်ၼႆႉ ၵဵဝ်ႇလူၺ်ႈလွင်ႈမူႇၸုမ်းၶိုၼ်ႈယႂ်ႇမႂ်ႇသုင် လွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင် တေၵႂႃႇၸိူင်ႉၼၼ် ၵေႃႈဢၼ်ၼၼ်ႉတႄႉ ႁဝ်းတေဢမ်ႇလၢတ်ႈယဝ်ႉၼႆႉ ႁဝ်းၶိုၼ်းတေၵႂႃႇလၢတ်ႈ ဢၼ်တီႈၼႂ်း ထမ်ႇမပတ ဢတ်ႉထၵထႃႇ ဢၼ်ပဵၼ် ပိုၼ်းၼၢင်းသု ဢၼ်ပဵၼ်ပိုၼ်းၼၢင်းဝိသၶႃႇၼၼ်ႉၼေႃႈ။ ဢၼ်ပဵၼ်ပိုၼ်းၼၢင်းဝိသၶႃႇ ဢၼ်မီးၼႂ်းထမ်ႇမပတ ဢတ်ႉထၵထႃႇၼၼ်ႉၼႆႉ ပေႃႈဢၼ်ပဵၼ်ၼၢင်းဝိသၶႃႇၼႆႉၼႃႇ မၼ်းၼၢင်းတေၵႂႃႇၶိုၼ်ႈပႂ်ႉပိူၼ်ႈ ဢၼ်ပဵၼ် ဢၼ်ဢမ်ႇၸႂ်ႈပုတ်ႉထၽႃႇသႃႇၼၼ်ႉၼေႃႈ။ ႁဵတ်းၼၼ်လႄႈၼႆႉ ပေႃးမၼ်းၶိုၼ်း ဢဝ်ၵႂၢမ်း 10 ၶေႃႈႁေ သင်ႇထိုင်လုၵ်ႈယိင်းမၼ်း ၼၢင်းဝိသၶႃႇ လွင်ႈမေႃယူႇသဝ်း ႁႂ်ႈမေႃယူႇသဝ်းၼႂ်းတူင်ႇဝူင်း ၼႂ်းမူႇၶေႃႈႁိူၼ်းၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ၵဵဝ်ႇလူၺ်ႈလွင်ႈမေႃဝႆႉဝၢင်းၸႂ် လွင်ႈယူႇလွင်ႈသဝ်း ၼႂ်းတူင်ႇဝူင်း ၼႂ်းမူႇၸုမ်း ႁႂ်ႈသၢင်ႇထုၵ်ႇၶႅမ်ႉလႅပ်ႈၼႆႉ မၼ်းၵေႃႈလီလႆႈႁူႉယဝ်ႉၵေႃႈ ပဵၼ်လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းတူင်ႇဝူင်းတႄႉတႄႉၼေႃႈ။ မီးဝႆႉၸိူင်ႉႁိုဝ်ၼႆ ၼိုင်ႈၼႆႉ ၽႆးတၢင်းၼႂ်း ယႃႇပေဢဝ်ဢွၵ်ႇတၢင်းၼွၵ်ႈၼႃႇ။ ၶႂ်ႈဝႃႈတႄႉၵေႃႈ ပၼ်ႁႃၼႂ်းမုၵ်ႉႁေႃႁိူၼ်း ပၼ်ႁႃၼႂ်းမူႇၸုမ်း မီးမႃးၸိူင်ႉႁိုဝ်ၵေႃႈၼႆႉ ယႃႇပေဢဝ်ၵႂႃႇၶႆႈၼႄတၢင်းၼွၵ်ႈ တၢင်ႇတီႈတၢင်ႇလႅၼ်ၼႃႇ။ ႁႂ်ႈလႆႈၶတ်းၸႂ်ၵႄႈၶႆ ၼႂ်းမုၵ်ႉႁေႃႁိူၼ်း ၼႂ်းတူင်ႇဝူင်း ၼႂ်းမူႇၸုမ်းႁင်းႁဝ်းၼႆႉ ယႃႇပေဢဝ်ပၼ်ႁႃႁဝ်းၼၼ်ႉ ၶႆႈၼႄၵူၼ်းတၢင်းၼွၵ်ႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၼိုင်ႈၶႅၼ်းပေႃးပၼ်ႁႃ မီးၼႂ်းမုၵ်ႉႁေႃႁိူၼ်း မီးၼႂ်းမူႇၸုမ်း သမ်ႉဢဝ်ၵႂႃႇၶႆႈၼႄတၢင်းၼွၵ်ႈၼႆ ၶႅၼ်းၼႆႉ ႁဵတ်းႁႂ်ႈတိူဝ်းပဵၼ်ပၼ်ႁႃယႂ်ႇမႃးၼႃႇ။ ဢၼ်ၼႆႉ ၽၢႆႇတၢင်းၼႂ်း ယႃႇပေဢွၵ်ႇတၢင်းၼွၵ်ႈၼႃႇ။ ၵမ်းၼႆႉ သွင်မႃး ၽၢႆႇတၢင်းၼွၵ်ႈ ယႃႇပေဢဝ်ၶဝ်ႈၼႂ်းႁိူၼ်းၼႃႇ။ လွင်ႈၵူၼ်းတၢင်းၼွၵ်ႈ ၵူၼ်းဢၼ်ဢမ်ႇၵဵဝ်ႇ ၼႂ်းမုၵ်ႉႁေႃႁိူၼ်းႁဝ်း ၵူၼ်းဢမ်ႇၵဵဝ်ႇၼႂ်းမူႇၸုမ်းႁဝ်း ဢၼ်ပိူၼ်ႈဝႃႈတႂ်ႈဝႃႈၼိူဝ် ယူႇတၢင်းၼွၵ်ႈမၼ်းသေ ဝႃႈတႂ်ႈဝႃႈၼိူဝ်ၼၼ်ႉ ယႃႇပေဢဝ်မႃးလၢတ်ႈ ၼႂ်းမုၵ်ႉႁေႃႁိူၼ်း ၼႂ်းမူႇၼႂ်းၸုမ်း။ ပေႃးမႃးလၢတ်ႈၼႆ မၼ်းၸၢင်ႈႁဵတ်းႁႂ်ႈမုၵ်ႉႁေႃႁိူၼ်း မီးပၼ်ႁႃ ၸၢင်ႈႁဵတ်းႁႂ်ႈမူႇၸုမ်းမီးပၼ်ႁႃၼႃႇ။ ဢၼ်ၼၼ်ႉပဵၼ်ၸိူင်ႉၼၼ်။ ၵေႃႈၼႆ မၢႆသၢမ်မႃးၼႆႉ ၵေႃႉဢၼ်မေႃပၼ်ၼၼ်ႉပၼ်လႄႈၼႃႇ။ ပွင်ႇဝႃႈ ႁဝ်းယူႇၼႂ်းတူင်ႇဝူင်း ႁဝ်းယူႇၼႂ်းမူႇၼႂ်းၸုမ်း ႁဝ်းယူႇၼႂ်းမုၵ်ႉႁေႃႁိူၼ်းၼႃႇ ၼၼ်ႉၼႃႇ ႁဝ်း ၸွမ်းၼင်ႇဝႃႈ တူင်ႇဝူင်းၼႆႉၼေႃႈ တူင်ႇဝူင်းၼႆႉ မၼ်းတေလႆႈပိုင်ႈဢိင်ၵၼ်။ ယွၼ်ႉၼၼ်လႄႈ ၼႂ်းမိူဝ်ႈ ၵူၼ်းႁိမ်းႁွမ်းႁဝ်း လူဝ်ႇၶူဝ်းၶွင် လူဝ်ႇၶႂ်ႈယိမ်ၸႂ်ႉၶူဝ်းၶွင် ဢၼ်မီးၼႂ်းႁိူၼ်းႁဝ်း ဢၼ်မီးၼႂ်းမူႇၸုမ်းႁဝ်းၼႃႇ ၼႆႉၵေႃႈၼႃႇ ပေႃးဝႃႈ ၵူၼ်းဢၼ်ၶဝ်ယိမ်ဢဝ်ႁႄ ၶဝ်မေႃၶိုၼ်းသူင်ႇၶိုၼ်းၼၼ်ႉၼႃႇ ဢၼ်ၼၼ်ႉၵေႃႈ လီပၼ်ယိမ်ၶူဝ်းၶွင်ယူႇၼႃႇ။ ၸွမ်းၼင်ႇ ဢၼ်ၼၼ်ႉၵေႃႈ ပဵၼ်ၵၢၼ်တူင်ႇဝူင်းၼေႃႈ ၵၢၼ်တူင်ႇဝူင်းဢၼ်ၼိုင်ႈ။ ၵေႃႈၼႆ မၢႆသီႇမႃး ၵေႃႉဢၼ်ဢမ်ႇမေႃပၼ်ၼၼ်ႉ ယႃႇပေပၼ်ၼႃႇ။ ဢၼ်ပိူၼ်ႈၶႂ်ႈယိမ်ၸႂ်ႉၶူဝ်းၶွင်ႁဝ်း ၸိူဝ်းၼၼ်ႉၼႃႇ သင်ဝႃႈ ၶဝ်ဢမ်ႇလႅပ်ႈမေႃ သူင်ႇၶိုၼ်းၼႃႇ ဢမ်ႇၼၼ်ၵေႃႈ ၶဝ်ဢမ်ႇမေႃဝႆႉၵႃႈၶၼ်ၼႆ ဢဝ်ၸႂ်ႉၵႃႈပွင်ႇၵႃႈပဵၼ် ဢဝ်လူႉလူႉၵွႆၵွႆၼႃႇ ဢၼ်ၼၼ်ႉၼႃႇ ယႃႇပေပၼ်ယိမ်ထႅင်ႈၼႃႇ။ ၵေႃႉဢၼ်ဢမ်ႇမေႃပၼ်ၼၼ်ႉ ယႃႇပေပၼ်ၼႃႇ။ ၵေႃႈလႆႈႁႃမႃး ၵေႃႉဢၼ်မေႃပၼ်ၼၼ်ႉလႄႈသင် ၵေႃႉဢၼ်ဢမ်ႇမေႃပၼ်ၼၼ်ႉလႄႈသင်ၼႃႇ ပၼ်လႄႈၼႃႇ။ ပွင်ႇဝႃႈ တေလႆႈမေႃၸွႆႈထႅမ် ၵူၼ်းႁိမ်းႁွမ်း ၵူၼ်းႁိမ်းႁွမ်းႁဝ်း မိူၼ်ၼင်ႇ ၶဝ်မီးတၢင်းယၢပ်ႇၽိုတ်ႇၸိူင်ႉႁိုဝ် ၶဝ်မီးလွင်ႈလူင်ၸိူင်ႉႁိုဝ်ၼႆ ပဵင်းၼင်ႇႁဝ်းပွင်ပဵၼ်လႆႈၼၼ်ႉၼႆႉ ႁဝ်းၵေႃႈတေလႆႈယိုၼ်ႈပၼ်ၸွႆႈထႅမ် ႁဵတ်းသၢင်ႈၵႂႃႇၼႆႉ။ ဢၼ်ၼႆႉ တေမီးယူႇ 10 ပိူင်ၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉ ႁဝ်းတေဢမ်ႇလၢတ်ႈၵႂႃႇမူတ်းယဝ်ႉၼႆႉ တေလၢတ်ႈဢၼ်ၵဵဝ်ႇလူၺ်ႈလွင်ႈတူင်ႇဝူင်းၵူၼ်းၼႃႇ။ လၢတ်ႈၵႂႃႇႁႃႈဢၼ်ၵူၺ်းၼႃႇ။ ၼႂ်းလွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းတူင်ႇဝူင်းၼႃႇ။ ၵမ်းၼႆႉထႅင်ႈ လွင်ႈတူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင် ၵေႃႈႁူႉယဝ်ႉ လွင်ႈႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းတူင်ႇဝူင်း ႁႂ်ႈမီးလွင်ႈၵတ်းယဵၼ် ၼႂ်းတူင်ႇဝူင်းၼႆႉၵေႃႈ ႁဝ်းႁူႉမႃးယဝ်ႉၼႆ။ ၵမ်းၼႆႉ ၵဵဝ်ႇလူၺ်ႈလွင်ႈပၢႆးယူႇလီ ၵဵဝ်ႇလူၺ်ႈလွင်ႈပၢႆးယူႇလီ ဢၼ်ပုတ်ႉထၸဝ်ႈႁေႃးဝႆႉၼၼ်ႉၼႃႇ ဢၼ်ၵဵဝ်ႇလူၺ်ႈလွင်ႈပၢႆးယူႇလီၵေႃႈမီးယူႇၼႃႇ။ ႁဝ်းမႃးတူၺ်းတီႈၼႂ်း ဢၼႃႇယုသပ်ႉၽသုတ်ႈၼႃႇ တီႈၼႂ်းဢင်ႇၵုတ်ႉတရၼိၵႃႇယၼၼ်ႉ လွင်ႈတၢင်းဢၼ်ႁႂ်ႈဢႃႇယုယၢဝ်း ဢၼ်ၼၼ်ႉၵေႃႈ ဢၼ်ႁႂ်ႈပၢႆးယူႇလီၶႅမ်ႉၼၼ်ႉ မီးယူႇႁႃႈပိူင်ၼႃႇ။ ၼိုင်ႈၼႆႉ တေလႆႈၵိၼ်တၢင်းၵိၼ်ဢၼ်ထုၵ်ႇမႅၼ်ႈ။ မိူၼ်ၸိူင်ႉ ပေႃးႁဝ်းၵိၼ်တၢင်းၵိၼ်ဢၼ်ထုၵ်ႇမႅၼ်ႈၵေႃႈ မၼ်းမႅၼ်ႈပၢႆးယူႇလီၼၼ်ႉၼႃႇၼေႃႈ။ ၸိူင်ႉၼၼ်တႄႉၵေႃႈ မၼ်းၵေႃႈ ဢမ်ႇပေႃးလူဝ်ႇသပ်းလႅင်း ၵႂၢင်ႈၵၢင်ႇၵႃႈႁိုဝ်။ သွင်မႃးၵေႃႈ ႁူႉသႂ်ႇငၢႆႈ တၢင်းၼမ်တၢင်းဢေႇ ထုၵ်ႇမႅၼ်ႈ။ ဢၼ်ၼႆႉ ႁဝ်းႁူႉတၢင်းၵိၼ် ဢၼ်လႂ်မႅၼ်ႈႁဝ်း ဢၼ်လႂ်ဢမ်ႇမႅၼ်ႈႁဝ်းၼႆႉ ႁဝ်းႁူႉဢၼ်ၼၼ်ႉၼႃႇ။ ၵူၺ်းၵႃႈ ႁဝ်းဢမ်ႇလႆႈႁူႉထႅင်ႈဝႃႈ ႁဝ်းတေၵိၼ်ႁႂ်ႈမၼ်းသင်ႇထုၵ်ႇ ႁႂ်ႈယူႇငၢႆႈသဝ်းလူမ်ဝႆႉ ႁဝ်းဢမ်ႇၵိၼ်လိူၼ်ႈၵိၼ်လိူဝ်။ ဢၼ်ၼႆႉပွင်ႇဝႃႈၸိူင်ႉၼၼ် ဢမ်ႇၵိၼ်လိူၼ်ႈၵိၼ်လိူဝ်။ ပေႃးၵိၼ်လိူၼ်ႈၵိၼ်လိူဝ်ၵေႃႈ မၼ်းပဵၼ် ပၢႆးယူႇလီၼၼ်ႉၼႃႇၼေႃႈ။ မၢႆသၢမ်မႃး ၵိၼ်ပၼ်ဢၼ်လႅဝ်ငၢႆႈၼႃႇ၊ ၵိၼ်ပၼ်ဢၼ်လႅဝ်ငၢႆႈ၊ ၵိၼ်ပၼ်ဢသႃႇ ဢၼ်တေမေႃလႅဝ်ငၢႆႈၼၼ်ႉၼေႃႈ။ ၵေႃႈၼႆ မၢႆသီႇမႃး မေႃႁူႉသႂ်ႇငၢႆႈ ၶၢဝ်းယၢမ်းသေၵႂႃႇမႃးၼႃႇ။ ပွင်ႇဝႃႈၼႆ ႁဝ်းတေလႆႈမေႃပႆတၢင်းပၼ် ပုင်ႇမၢၼ်ႇ ၼႂ်းၼၼ်ႉၼႃႇၼေႃႈ။ ထႅင်ႈဢၼ်ၵေႃႈ ႁဝ်းတေလႆႈမေႃႁူႉၶိင်ႇႁူႉၶၢဝ်း၊ ၶၢဝ်းလႂ်လီၵႂႃႇ ၶၢဝ်းလႂ်ဢမ်ႇလီၵႂႃႇၼၼ်ႉ။ မိူၼ်ၸိူင်ႉဝႃႈ ဢွၵ်ႇၶၢဝ်းတၢင်းၶမ်ႈၶိုၼ်းလိုၵ်ႉႁိုဝ် တေၵႂႃႇၸိူင်ႉၼၼ်ၼေႃႈ။ ပေႃးဢွၵ်ႇၶၢဝ်းတၢင်းၶမ်ႈၶိုၼ်းလိုၵ်ႉၼႆ ၸၢင်ႈမီးၽွၼ်းႁၢႆႉၸိူင်ႉႁိုဝ်ၼႆ ၸွမ်းၼင်ႇၼႂ်း သင်ႇၶႃႇရဝႃႇတ သိုပ်ႇဝႃႈဝႆႉၼၼ်ႉ တၢင်းၽိတ်းလွင်ႈဢွၵ်ႇၶၢဝ်းတၢင်းၵၢင်ၶမ်ႈၵၢင်ၶိုၼ်းလိုၵ်ႉၼၼ်ႉ မီးႁူၵ်းပိူင်ၼႃႇ။ တူဝ်လုၵ်ႈမေးပီႈသေ ဢမ်ႇၶႄၽေးလူမ်လႆႈၼႃႇ၊ ပိူၼ်ႈၸၢင်ႈထိူမ်ၽႃးမၢၵ်ႇ ၵႆႉလႆႈယၢပ်ႇဢွၼ်တၢင်းၼႃႇ။ တူဝ်ႁဝ်းလႄႈသင် လုၵ်ႈမေးႁဝ်းလႄႈသင် ပီႈသေႁဝ်းလႄႈသင်ၼႆႉ ဢၼ်ၼႆႉ ႁဝ်းၸွႆႈထႅမ်ၼႃႇ ႁိုဝ် သႃႇသၼႃႇႁဝ်းတေၶိုၼ်ႈယႂ်ႇႁိူဝ်ႈႁိူင်းၼႆႉ ဢၼ်ၼႆႉ လိုၼ်းယူႇ ယိုၼ်ႈလူႇဝၢင်းတၢၼ်းပၼ် တီႈႁဝ်းၵိူဝ်းလီ ပိုင်ႈဢိင်ၼပ်ႉထိုဝ်ၼႆႉ။ ၸိူဝ်းၼၼ်ႉၼႆႉ ပဵၼ်လွင်ႈၸႂ်ႉတိုဝ်းၶူဝ်းၶွင် ႁႂ်ႈမီးၽွၼ်းလီၼႆႉ ႁႃႈပိူင်။ ၵမ်းၼႆႉ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇမႂ်ႇသုင် လွင်ႈလႂ်တေလႆႈၶတ်းၸႂ် ၸိူင်ႉႁိုဝ်တေလႆႈ ၸူးႁွမ် ၸႂ်ႉၸၢႆႇငိုၼ်းၸိူင်ႉႁိုဝ် တေလႆႈၸႂ်ႉတိုဝ်းၸိူင်ႉႁိုဝ် ႁႂ်ႈမၼ်းမီးၽွၼ်းလီၼႆႉ ထုၵ်ႇဢၼ်ၵဵဝ်ႇလူၺ်ႈလွင်ႈတူဝ်ဝူင်းၶိုၼ်ႈယႂ်ႇမႂ်ႇသုင်ၼၼ်ႉၼႆႉ ဢဝ်မႃးတႄႉ တီႈၼႂ်း သင်ႇၵႁသုတ်ႈ ၸတုၵၼိပႃႇတ တီႈၼႂ်း ဢင်ႇၵုတ်ႉတရၼိၵႃႇယၼၼ်ႉၵေႃႈ သင်ႇၵႁဝတ်ႉထုသီႇပိူင်ၼႆႉ မီးဝႆႉၸိူင်ႉၼၼ်။ ပဵၼ်ၸိူင်ႉၼႆ ၼိုင်ႈၼႆႉ တႃႇၼ လွင်ႈယိုၼ်ႈပၼ်လူႇတၢၼ်း။ ၵႃႈၼႂ်းသွင်မႃး ပိယဝႃႇၸႃႇၼႆႉ လွင်ႈလၢတ်ႈၵႂၢမ်းဝၢၼ်ႁူလီထွမ်ႇ။ သီႇမႃး ဢတ်ႉထၸရိယႃႇၼႆႉ ၸွႆႈထႅမ်ႁဵတ်းသၢင်ႈ ၵၢၼ်တူင်ႇဝူင်း ၵၢၼ်ႁိမ်းႁွမ်း ၵၢၼ်မူႇၵၢၼ်ၸုမ်း ၵၢၼ်ၼႃႈႁဝ်းတေႃႇႁိူၼ်း ၵၢၼ်ဝၢၼ်ႈၵၢၼ်မိူင်း တေၵၢၼ်ႁႂ်ႈမေႃၸွႆႈမေႃထႅမ် ႁဵတ်းသၢင်ႈ ႁူမ်ႈႁဵတ်းႁူမ်ႈသၢင်ႈ။ သီႇမႃး သမ်ႇမႃႇၼတ်ႉတတႃႇ သမ်ႇမႃႇၼတ်ႉတတႃႇ ဝႆႉတူဝ်ၵဝ်ႇ ႁႂ်ႈၽဵင်ႇပဵင်း ဝႆႉပိူၼ်ႈမိူၼ်တူဝ်ၵဝ်ႇၼႃႇ။ ပွင်ႇဝႃႈၼႆတႄႉၵေႃႈ ဢမ်ႇမီးလွင်ႈထၢင်ႇလဵၵ်ႉပိူၼ်ႈၼၼ်ႉၼႃႇၼေႃႈ။ မေႃဝႆႉ ပိူၼ်ႈၵေႃႈ ၶႂ်ႈၶိုၼ်ႈယႂ်ႇမႂ်ႇသုင် ပိူၼ်ႈၵေႃႈ ၶႂ်ႈၵတ်းယဵၼ် မိူၼ်ၸိူင်ႉၼင်ႇႁဝ်းၼႆႉ မေႃဢဝ်တူဝ်ပိူၼ်ႈၼၼ်ႉမႃးၼိူင်းတူၺ်းတူဝ်ႁဝ်းၼႆႉ ဢၼ်ၼၼ်ႉၼႆႉ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇတူင်ႇဝူင်း ႁႂ်ႈတူင်ႇဝူင်းၵူၼ်းၵတ်းယဵၼ်။ ၵေႃႈၼႆ ၵဵဝ်ႇလူၺ်ႈလွင်ႈၶိုၼ်ႈယႂ်ႇ ၼႂ်းတူင်ႇဝူင်းၵေႃႈ တီႈၼႂ်း သၵ်ႉၵႃႇရသုတ်ႈ သတ်ႉတၼိပႃႇတၼႆႉ တီႈၼႂ်းဢင်ႇၵုတ်ႉတရၼိၵႃႇယၼၼ်ႉ ဢမ်ႇၼၼ်ၵေႃႈ ၸိူဝ်းၼႆႉၼႆႉ ႁဝ်းႁူႉၵၼ်မႃးယဝ်ႉၼႆႉ။ ၵေႃႈၼႆ ႁဝ်းၶိုၼ်းၵႂႃႇတူၺ်း ဢၼ်ၵဵဝ်ႇလူၺ်ႈလွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင်ၼေႃႈ၊ လွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင်။ တတ်ႉတၼ်ႇတသုတ်ႈၼႆႉ တီႈၼႂ်းတီႇၶၼိၵႃႇယၼၼ်ႉ မၼ်းၵေႃႈမီးဝႆႉ မီးဝႆႉ ဢၼ်ဝႃႈ ဢပရိႁႃၼိယ ၸဵတ်းပိူင်ၼႆႉ တြႃးလွင်ႈဢမ်ႇယုပ်ႈယွမ်းၸဵတ်းပိူင်ၼႆႉ ၵဵဝ်ႇလူၺ်ႈလွင်ႈမူႇၸုမ်းၶိုၼ်ႈယႂ်ႇမႂ်ႇသုင် လွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင် တေၵႂႃႇၸိူင်ႉၼၼ်။ ၵေႃႈဢၼ်ၼၼ်ႉတႄႉ ႁဝ်းတေဢမ်ႇလၢတ်ႈဢဝ်ၼႆႉ ႁဝ်းၶိုၼ်းတေၵႂႃႇလၢတ်ႈ ဢၼ်တီႈၼႂ်းထမ်ႇမပတ ဢတ်ႉထၵထႃႇ ဢၼ်ပဵၼ် ပိုၼ်းၼၢင်းသု ဢၼ်ပဵၼ်ပိုၼ်းၼၢင်းဝိသႃၶႃႇၼၼ်ႉၼေႃႈ။ ဢၼ်ပဵၼ်ပိုၼ်းၼၢင်းဝိသႃၶႃႇ ဢၼ်မီးၼႂ်းထမ်ႇမပတ ဢတ်ႉထၵထႃႇၼၼ်ႉၼႆႉ ပေႃႈဢၼ်ပဵၼ်ၼၢင်းဝိသႃၶႃႇၼႆႉၼႃႇ မၼ်းၼၢင်းတေၵႂႃႇၶိုၼ်ႈပႂ်ႉပိူၼ်ႈ ဢၼ်ပဵၼ် ဢၼ်ဢမ်ႇၸႂ်ႈပုတ်ႉထၽႃႇသႃႇၼၼ်ႉၼေႃႈ။ ႁဵတ်းၼၼ်လႄႈၼႆႉ ပေႃးမၼ်းၶိုၼ်း ဢဝ်ၵႂၢမ်း 10 ၶေႃႈႁေ သင်ႇထိုင်လုၵ်ႈယိင်းမၼ်း ၼၢင်းဝိသႃၶႃႇ လွင်ႈမေႃယူႇသဝ်း ႁႂ်ႈမေႃယူႇသဝ်းၼႂ်းတူင်ႇဝူင်း ၼႂ်းမူႇၶေႃႁိူၼ်းၼႃႇ။ ဢၼ်ၼႆႉၵေႃႈ ပဵၼ်ဢၼ်ၵဵဝ်ႇလူၺ်ႈလွင်ႈမေႃဝႆႉဝၢင်းၸႂ် လွင်ႈယူႇလွင်ႈသဝ်း ၼႂ်းတူင်ႇဝူင်း ၼႂ်းမူႇၸုမ်း ႁႂ်ႈသၢင်ႇထုၵ်ႇၶႅမ်ႉလႅပ်ႈၼႆႉ မၼ်းၵေႃႈလီလႆႈႁူႉယဝ်ႉၵေႃႈ ပဵၼ်လွင်ႈ ၶိုၼ်ႈယႂ်ႇမႂ်ႇသုင်ၼႂ်းတူင်ႇဝူင်းတႄႉတႄႉၼေႃႈ။ မီးဝႆႉၸိူင်ႉႁိုဝ်ၼႆ ၼိုင်ႈၼႆႉ ၽႆးတၢင်းၼႂ်း ယႃႇပေဢဝ်ဢွၵ်ႇတၢင်းၼွၵ်ႈၼႃႇ။ ၶႂ်ႈဝႃႈတႄႉၵေႃႈ ပၼ်ႁႃၼႂ်းမူႇၶေႃႁိူၼ်း ပၼ်ႁႃၼႂ်းမူႇၸုမ်း မီးမႃးၸိူင်ႉႁိုဝ်ၵေႃႈၼႆႉ ယႃႇပေဢဝ်ၵႂႃႇၶႆႈၼႄတၢင်းၼွၵ်ႈ တၢင်ႇတီႈတၢင်ႇလႅၼ်ၼႃႇ။ ႁႂ်ႈလႆႈၶတ်းၸႂ်ၵႄႈၶႆ ၼႂ်းမူႇၶေႃႁိူၼ်း ၼႂ်းတူင်ႇဝူင်း ၼႂ်းမူႇၸုမ်းႁင်းႁဝ်းၼႆႉ ယႃႇပေဢဝ်ပၼ်ႁႃႁဝ်းၼၼ်ႉ ၶႆႈၼႄၵူၼ်းတၢင်းၼွၵ်ႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၼိုင်ႈၶႅၼ်းပေႃးပၼ်ႁႃ မီးၼႂ်းမူႇၶေႃႁိူၼ်း မီးၼႂ်းမူႇၸုမ်း သမ်ႉဢဝ်ၵႂႃႇၶႆႈၼႄတၢင်းၼွၵ်ႈၼႆ ၶႅၼ်းၼႆ ႁဵတ်းႁႂ်ႈတိူဝ်းပဵၼ်ပၼ်ႁႃယႂ်ႇမႃးၼႃႇ။ ဢၼ်ၼႆႉ ၽႆးတၢင်းၼႂ်း ယႃႇပေဢဝ်ဢွၵ်ႇတၢင်းၼွၵ်ႈၼႃႇ။ ၵမ်းၼႆႉ သွင်မႃး ၽႆးတၢင်းၼွၵ်ႈ ယႃႇပေဢဝ်ၶဝ်ႈၼႂ်းႁိူၼ်းၼႃႇ။ လွင်ႈၵူၼ်းတၢင်းၼွၵ်ႈ ၵူၼ်းဢၼ်ဢမ်ႇၵဵဝ်ႇ ၼႂ်းမူႇၶေႃႁိူၼ်းႁဝ်း ၵူၼ်းဢမ်ႇၵဵဝ်ႇၼႂ်းမူႇၸုမ်းႁဝ်း ဢၼ်ပိူၼ်ႈဝႃႈတႂ်ႈဝႃႈၼိူဝ် ယူႇတၢင်းၼွၵ်ႈမၼ်းသေ ဝႃႈတႂ်ႈဝႃႈၼိူဝ်ၼၼ်ႉ ယႃႇပေဢဝ်မႃးလၢတ်ႈ ၼႂ်းမူႇၶေႃႁိူၼ်း ၼႂ်းမူႇၼႂ်းၸုမ်း။ ပေႃးမႃးလၢတ်ႈၼႆ မၼ်းၸၢင်ႈႁဵတ်းႁႂ်ႈမူႇၶေႃႁိူၼ်း မီးပၼ်ႁႃ ၸၢင်ႈႁဵတ်းႁႂ်ႈမူႇၸုမ်းမီးပၼ်ႁႃၼႃႇ။ ဢၼ်ၼႆႉပဵၼ်ၸိူင်ႉၼၼ်။ ၵေႃႈၼႆ မၢႆသၢမ်မႃးၼႆႉ ၵေႃႉဢၼ်မေႃပၼ်ၼၼ်ႉပၼ်လႄႈၼႃႇ။ ပွင်ႇဝႃႈ ႁဝ်းယူႇၼႂ်းတူင်ႇဝူင်း ႁဝ်းယူႇၼႂ်းမူႇၼႂ်းၸုမ်း ႁဝ်းယူႇၼႂ်းမူႇၶေႃႁိူၼ်းၼႃႇ ၼၼ်ႉၼႃႇ ႁဝ်း ၸွမ်းၼင်ႇဝႃႈ တူင်ႇဝူင်းၼႆႉၼေႃႈ တူင်ႇဝူင်းၼႆႉ မၼ်းတေလႆႈပိုင်ႈဢိင်ၵၼ်။ ယွၼ်ႉၼၼ်လႄႈ ၼႂ်းမိူဝ်ႈ ၵူၼ်းႁိမ်းႁွမ်းႁဝ်း လူဝ်ႇၶူဝ်းၶွင် လူဝ်ႇၶႂ်ႈယိမ်ၸႂ်ႉၶူဝ်းၶွင် ဢၼ်မီးၼႂ်းႁိူၼ်းႁဝ်း ဢၼ်မီးၼႂ်းမူႇၸုမ်းႁဝ်းၼႃႇ ၼႆႉၵေႃႈၼႃႇ ပေႃးဝႃႈ ၵူၼ်းဢၼ်ၶဝ်ယိမ်ဢဝ်ႁႄ ၶဝ်မေႃၶိုၼ်းသူင်ႇၶိုၼ်းၼၼ်ႉၼႃႇ ဢၼ်ၼၼ်ႉၵေႃႈ လီပၼ်ယိမ်ၶူဝ်းၶွင်ယူႇၼႃႇ။ ၸွမ်းၼင်ႇ ဢၼ်ၼၼ်ႉၵေႃႈ ပဵၼ်ၵၢၼ်တူင်ႇဝူင်းၼေႃႈ၊ ၵၢၼ်တူင်ႇဝူင်းဢၼ်ၼိုင်ႈ။ ၵေႃႈၼႆ မၢႆသီႇမႃး ၵေႃႉဢၼ်ဢမ်ႇမေႃပၼ်ၼၼ်ႉ ယႃႇပေပၼ်ၼႃႇ။ ဢၼ်ပိူၼ်ႈၶႂ်ႈယိမ်ၸႂ်ႉၶူဝ်းၶွင်ႁဝ်း ၸိူဝ်းၼၼ်ႉၼႃႇ သင်ဝႃႈ ၶဝ်ဢမ်ႇလႅပ်ႈမေႃသူင်ႇၶိုၼ်းၼႃႇ၊ ဢမ်ႇၼၼ်ၵေႃႈ ၶဝ်ဢမ်ႇမေႃဝႆႉၵႃႈၶၼ်ၼႆ ဢဝ်ၸႂ်ႉၵႃႈပွင်ႇၵႃႈပဵၼ် ဢဝ်လူႉလူႉၵွႆၵွႆၼႃႇ။ ဢၼ်ၼၼ်ႉၼႃႇ ယႃႇပေပၼ်ယိမ်ထႅင်ႈၼႃႇ၊ ၵေႃႉဢၼ်ဢမ်ႇမေႃပၼ်ၼၼ်ႉ ယႃႇပေပၼ်ၼႃႇ။ ၵေႃႈလႆႈႁႃမႃး ၵေႃႉဢၼ်မေႃပၼ်ၼၼ်ႉလႄႈသင် ၵေႃႉဢၼ်ဢမ်ႇမေႃပၼ်ၼၼ်ႉလႄႈသင်ၼႃႇ ပၼ်လႄႈၼႃႇ။ ပွင်ႇဝႃႈ တေလႆႈမေႃၸွႆႈထႅမ် ၵူၼ်းႁိမ်းႁွမ်း ၵူၼ်းၼႂ်း ၵူၼ်းႁိမ်းႁွမ်းႁဝ်း မိူၼ်ၼင်ႇ ၶဝ်မီးတၢင်းယၢပ်ႇၽိုတ်ႇၸိူင်ႉႁိုဝ် ၶဝ်မီးလွင်ႈလူင်ၸိူင်ႉႁိုဝ်ၼႆ ပဵင်းၼင်ႇႁဝ်းပွင်ပဵၼ်လႆႈၼၼ်ႉၼႆႉ ႁဝ်းၵေႃႈတေလႆႈယိုၼ်ႈပၼ်ၸွႆႈထႅမ် ႁဵတ်းသၢင်ႈၵႂႃႇၼႆႉ။ ဢၼ်ၼႆႉ တေမီးယူႇ 10 ပိူင်ၼေႃႈ။ ဢၼ်ၼႆႉ ၵူၺ်းၵႃႈ ဢၼ်ၼႆႉ ႁဝ်းတေဢမ်ႇလၢတ်ႈၵႂႃႇမူတ်းယဝ်ႉၼႆႉ တေလၢတ်ႈဢၼ်ၵဵဝ်ႇလူၺ်ႈလွင်ႈတူင်ႇဝူင်းၵူၼ်းၼႃႇ။ လၢတ်ႈၵႂႃႇႁႃႈဢၼ်ၵူၺ်းၼႃႇ။ ၼႂ်းလွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းတူင်ႇဝူင်းၼႃႇ။ ၵမ်းၼႆႉထႅင်ႈ လွင်ႈတူဝ်ၵဝ်ႇ ၶိုၼ်ႈယႂ်ႇမႂ်ႇသုင် ၵေႃႈႁူႉယဝ်ႉ လွင်ႈႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းတူင်ႇဝူင်း ႁႂ်ႈမီးလွင်ႈၵတ်းယဵၼ် ၼႂ်းတူင်ႇဝူင်းၼႆႉၵေႃႈ ႁဝ်းႁူႉမႃးယဝ်ႉၼႆႉ။ ၵမ်းၼႆႉ ၵဵဝ်ႇလူၺ်ႈလွင်ႈပၢႆးယူႇလီ ၵဵဝ်ႇလူၺ်ႈလွင်ႈပၢႆးယူႇလီ ဢၼ်ပုတ်ႉထၸဝ်ႈႁေႃးဝႆႉၼၼ်ႉၼႃႇ ဢၼ်ၵဵဝ်ႇလူၺ်ႈလွင်ႈပၢႆးယူႇလီၵေႃႈမီးယူႇၼႃႇ။ ႁဝ်းမႃးတူၺ်းတီႈၼႂ်း ဢၼႃႇယုသပ်ႉၽသုတ်ႈၼႃႇ တီႈၼႂ်းဢင်ႇၵုတ်ႉတရၼိၵႃႇယၼၼ်ႉ လွင်ႈတၢင်း ဢၼ်ႁႂ်ႈဢႃႇယုယၢဝ်း ဢၼ်ၼၼ်ႉၵေႃႈ ဢၼ်ႁႂ်ႈပၢႆးယူႇလီၶႅမ်ႉ ၼၼ်ႉမီးယူႇႁႃႈပိူင်ၼႃႇ။ ၼိုင်ႈၼႆႉ တေလႆႈၵိၼ် တၢင်းၵိၼ်ဢၼ်ထုၵ်ႇမႅၼ်ႈ မိူၼ်ၸိူင်ႉ ပေႃးႁဝ်းၵိၼ်တၢင်းၵိၼ်ဢၼ်ထုၵ်ႇမႅၼ်ႈၵေႃႈ မၼ်းမႅၼ်ႈပၢႆးယူႇလီၼၼ်ႉၼႃႇၼေႃႈ။ ၸိူင်ႉၼၼ်တႄႉၵေႃႈ မၼ်းၵေႃႈ ဢမ်ႇပေႃးလူဝ်ႇသပ်းလႅင်း ၵႂၢင်ႈၶၢင်ႈၵႃႈႁိုဝ်။ သွင်မႃးၵေႃႈ ႁူႉသႂ်ႇငၢႆႈ တၢင်းၼမ်တၢင်းဢေႇ ထုၵ်ႇမႅၼ်ႈ။ ဢၼ်ၼႆႉ ႁဝ်းႁူႉတၢင်းၵိၼ် ဢၼ်လႂ်မႅၼ်ႈႁဝ်း ဢၼ်လႂ်ဢမ်ႇမႅၼ်ႈႁဝ်းၼႆႉ ႁဝ်းႁူႉဢၼ်ၼၼ်ႉၼႃႇ။ ၵူၺ်းၵႃႈ ႁဝ်းဢမ်ႇလႆႈႁူႉထႅင်ႈဝႃႈ ႁဝ်းတေၵိၼ်ႁႂ်ႈမၼ်းသင်ႇထုၵ်ႇ ႁႂ်ႈယူႇငၢႆႈသဝ်းလူမ်ဝႆႉ ႁဝ်းဢမ်ႇၵိၼ်လိုၼ်းၵိၼ်လိူဝ်။ ဢၼ်ၼႆႉပွင်ႇဝႃႈၸိူင်ႉၼၼ် ဢမ်ႇၵိၼ်လိုၼ်းၵိၼ်လိူဝ်။ ပေႃးၵိၼ်လိုၼ်းၵိၼ်လိူဝ်ၵေႃႈ မၼ်းပဵၼ် ပၢႆးယူႇလီၼၼ်ႉၼႃႇၼေႃႈ။ မၢႆသၢမ်မႃး ၵိၼ်ပၼ်ဢၼ်လႅဝ်ငၢႆႈၼႃႇ၊ ၵိၼ်ပၼ်ဢၼ်လႅဝ်ငၢႆႈ ၵိၼ်ပၼ်ဢသႃႇ ဢၼ်တေမေႃလႅဝ်ငၢႆႈၼၼ်ႉၼေႃႈ။ ၵေႃႈၼႆ မၢႆသီႇမႃး မေႃႁူႉသႂ်ႇငၢႆႈ ၶၢဝ်းယၢမ်းသေၵႂႃႇမႃးၼႃႇ။ ပွင်ႇဝႃႈၼႆ ႁဝ်းတေလႆႈမေႃပႆတၢင်းပၼ် ပုင်ႇမၢၼ်ႇ ၼႆၼၼ်ႉၼႃႇၼေႃႈ။ ထႅင်ႈဢၼ်ၵေႃႈ ႁဝ်းတေလႆႈမေႃႁူႉၶိင်ႇႁူႉၶၢဝ်း ၶၢဝ်းလႂ်လီၵႂႃႇ ၶၢဝ်းလႂ်ဢမ်ႇလီၵႂႃႇၼၼ်ႉ။ မိူၼ်ၸိူင်ႉဝႃႈ ဢွၵ်ႇၶၢဝ်းတၢင်းၶမ်ႈၶိုၼ်းလိုၵ်ႉႁိုဝ် တေၵႂႃႇၸိူင်ႉၼၼ်ၼေႃႈ။ ပေႃးဢွၵ်ႇၶၢဝ်းတၢင်းၶမ်ႈၶိုၼ်းလိုၵ်ႉၼႆ ၸၢင်ႈမီးၽွၼ်းႁၢႆႉၸိူင်ႉႁိုဝ်ၼႆ ၸွမ်းၼင်ႇၼႂ်းသိင်ႇၶလဝတ သုတ်ႈဝႃႈဝႆႉၼၼ်ႉ တၢင်းၽိတ်းလွင်ႈဢွၵ်ႇၶၢဝ်းတၢင်းၵၢင်ၶမ်ႈၵၢင်ၶိုၼ်းလိုၵ်ႉၼၼ်ႉ မီးႁူၵ်းပိူင်ၼႃႇ။ တူဝ်လုၵ်ႈမေးပီႈသေ ဢမ်ႇၶႄၽေးလူမ်လႆႈၼႃႇ ပိူၼ်ႈၸၢင်ႈထိူမ်ၽႃးမၢပ်ႇ ၵႆႉလႆႈယၢပ်ႇဢွၼ်တၢင်းၼႃႇ။ တူဝ်ႁဝ်းလႄႈသင် လုၵ်ႈမေးႁဝ်းလႄႈသင် ပီႈသေႁဝ်းလႄႈသင်ၼႆႉ ဢၼ်ၼႆႉ ႁဝ်းၸၢင်ႈ ဢမ်ႇၵႅတ်ႇၶႄႁႄႉၵင်ႈပၼ်ၶဝ်လႆႈ။ ႁဝ်းၸၢင်ႈထူပ်းၽေးၼၼ်ႉၼႃႇၼေႃႈ၊ တူဝ်ၵေႃႈၸၢင်ႈထူပ်းၽေး၊ လုၵ်ႈမေးၵေႃႈၸၢင်ႈထူပ်းၽေး၊ ပၸ်ႉၸိ ဢုတ်ႉၸႃႇ ၶူဝ်းၶွင်ၵေႃႈၸၢင်ႈထူပ်းၽေး။ ၵႃႈၼၼ်ႉ ပိူၼ်ႈၸၢင်ႈထိူမ်ၼႃႇ၊ ပိူၼ်ႈၸၢင်ႈထၢင်ႇထိူမ်ၼိူဝ်ႁဝ်း ဝႃႈပဵၼ်ၵူၼ်းၵႅမ်ဢမ်ႇလီႁိုင်၊ ပိူၼ်ႈၸၢင်ႈထၢင်ႇၽိတ်းထၢင်ႇပိူင်ႈၼႃႇ။ ယဝ်ႉၵေႃႈ ပိူၼ်ႈၸၢင်ႈၽၢမ်းမၢပ်ႇ ၵႃႈလႆႈ ပိူၼ်ႈၵႆႉမၢပ်ႇမႃးဝႃႈပဵၼ် ၽူႈႁၢႆႉႁိုင် တႄႇၵႂႃႇၸိူဝ်းၼၼ်ႉၼႃႇၼေႃႈ။ ၼႆႉ တၢင်းၽိတ်း ပေႃးႁဝ်းဢမ်ႇႁူႉၶိင်ႇႁူႉၶၢဝ်းႁေ ဢွၵ်ႇၶၢဝ်းတၢင်း ၼႆႉပွင်ႇဝႃႈ မေႃႁူႉသႂ်ႇငၢႆႈ ၶၢဝ်းယၢမ်းသေ ၵႂႃႇၵႂႃႇမႃးမႃးၼႃႇ။ ၵေႃႈၼႆ ႁႃမႃး မီးသိၼ်ထမ်း မီးတၢင်းတိုဝ်းၵမ်လီၼႃႇ။ ႁူၵ်းမႃး ႁႂ်ႈမီးတၢင်းႁူႉသေ ဢမ်ႇၸွမ်းၸႂ်တၢင်းမူၼ်ႈပျေႃႇၼႃႇ။ ၸဵတ်းမႃး မီးဢူၺ်းၵေႃႉလီၼႃႇ။ ဢၼ်ၼၼ်ႉၼႃႇ ၵဵဝ်ႇလူၺ်ႈလွင်ႈပၢႆးယူႇလီၼေႃႈ၊ လွင်ႈပၢႆးယူႇလီ ဢၼ်ႁဵတ်းႁႂ်ႈပၢႆးယူႇလီၶႅမ်ႉ၊ လွင်ႈတၢင်းဢၼ်တေႁဵတ်းႁႂ်ႈ ပၢႆးယူႇလီႁဝ်း ဢမ်ႇယုပ်ႈဢမ်ႇယွမ်းၼႃႇ။ ၵမ်းၼႆႉ လွင်ႈတူဝ်ၵဝ်ႇၶိုၼ်ႈယႂ်ႇမႂ်ႇသုင်၊ လွင်ႈတူင်ႇဝူင်းၶိုၼ်ႈယႂ်ႇမႂ်ႇသုင်၊ ယဝ်ႉၵေႃႈ လွင်ႈႁႂ်ႈတူဝ်ၵဝ်ႇမီးပၢႆးယူႇလီၼႆႉ ဢၼ်ၼႆႉၵေႃႈ ႁဝ်းႁူႉမႃးယဝ်ႉၼႃႇ။ ၵမ်းၼႆႉ ၶေႃႈလူပ်းလိုၼ်းမၼ်းၼႃႇ ၶႂ်ႈဢဝ်တြႃး ဢၼ်ႁဝ်းထုၵ်ႇလီဝူၼ်ႉ ၶူၼ်ႉၶႆႈယူႇတႃႇသေႇၼၼ်ႉ ႁႃႈပိူင်ၼႃႇ။ ဢၼ်ၼႆႉ လူပ်းလင်တြႃးႁဝ်းၵႂႃႇၼႆႉၼေႃႈ။ ဢၼ်ၼၼ်ႉၼႆႉ တြႃးဢၼ်ႁဝ်းထုၵ်ႇလီဝူၼ်ႉၶႆႈယူႇတႃႇသေႇ ႁႃႈပိူင်ၼႆႉ တီႈၼႂ်း ဢၽိၺ်ႇၺႃႇ ပတ်ႉၸဝဵၵ်ႉၶၼသုတ်ႈၼႆႉ ปัญจนิปาตะ ၼႂ်းဢင်ႇၵုတ်ႉတရၼိၵႃႇယၼၼ်ႉဢေႃႈၵေႃႈ မၼ်းဝႃႈဝႆႉၸိူင်ႉႁိုဝ်ၼႆႉ ၼိုင်ႈ ၸရႃႇထမ်ႇမတႃႇၼႆႉ တၢင်းထဝ်ႈ၊ သွင်မႃး ပျႃႇထိထမ်ႇမတႃႇ တၢင်းပဵၼ်၊ သၢမ်မႃး မရၼထမ်ႇမတႃႇ တၢင်းတၢႆ၊ သီႇ ပိယဝိၼႃႇၽိၽဝတႃႇၼႆႉ လွင်ႈၽၢတ်ႇယၢၼ် တင်းၵေႃႉဢၼ်ႁဝ်းႁၵ်ႉ ၶူဝ်းၶွင်ဢၼ်ႁဝ်းႁၵ်ႉ၊ ႁႃႈမႃးၼႆႉ ၵမ်ႇမသဝၵႃႇၼႆႉၼေႃႈ၊ ၵမ်ႇမသဝၵႃႇ ၵမ်ႇမသဝၵတႃႇၼႆႉ လွင်ႈႁဝ်းမီးၵၢမ်ႇ ပဵၼ်ႁင်းႁဝ်းၼႆႉ ႁဝ်းႁဵတ်းသင်ၵေႃႈ ႁဝ်းတေလႆႈၼၼ်ႉ၊ ႁဝ်းႁဵတ်းလီၵေႃႈ ႁဝ်းတေလႆႈလီ၊ ႁဵတ်းၸႃႉၵေႃႈ တေလႆႈၸႃႉၼႆႉ။ ပဵၼ်တြႃးႁႃႈပိူင်ၼႆႉၼႆႉ ႁဝ်းတေလႆႈဝူၼ်ႉ ၶုတ်းၶူၼ်ႉဝူၼ်ႉၶႆႈယူႇတႃႇသေႇ။ ယွၼ်ႉပိူဝ်ႈသင်ၼႆ ပေႃးဝႃႈႁဝ်းမီးတြႃးႁႃႈပိူင်ၼႆႉၼႆ ႁဝ်းၸၢင်ႈ ဢမ်ႇမီးသတိၼၼ်ႉၼႃႇၼေႃႈ၊ ဢမ်ႇမီးသတိႁေ ၸၢင်ႈယူႇလူင်တူဝ်လိုမ်းၶိင်း။ ယွၼ်ႉလႄႈ ဢၼ်ပေႃးမႃးႁုပ်ႈၶိုၼ်း ႁုပ်ႈၵႅပ်ႈၶိုၼ်းၼႆၵေႃႈ ဢၼ်ၸွမ်းၼင်ႇဢၼ်ႁဝ်းလႆႈႁေႃးလၢတ်ႈၵႂႃႇ မႃးလၢတ်ႈၵႂႃႇတင်းသဵင်ႈၼႆႉၼႆႉ ႁူဝ်ၶေႃႈ ၸွမ်းၼင်ႇႁူဝ်ၶေႃႈတြႃးႁဝ်း သႂ်ႇဝႆႉဝႃႈ ပုတ်ႉထၸဝ်ႈသွၼ်ဝႆႉသင်ၽွင်ႈ လွင်ႈၶိုၼ်ႈယႂ်ႇတူင်ႇဝူင်းၵူၼ်းၼႆႉ လွင်ႈႁႂ်ႈတူဝ်ၵဝ်ႇၶိုၼ်ႈယႂ်ႇမႂ်ႇသုင်၊ လွင်ႈႁႂ်ႈတူင်ႇဝူင်းၵူၼ်းၶိုၼ်ႈယႂ်ႇမႂ်ႇသုင် လႄႈ လွင်ႈပၢႆးယူႇလီ ပယဝ်ႉၵေႃႈ လွင်ႈဢၼ်ႁဝ်းလီလႆႈၶုတ်းၶူၼ်ႉဝူၼ်ႉ ၶွပ်ႈထိုင်ယူႇတႃႇသေႇ ႁႂ်ႈပဵၼ်သတိတြႃး ဢမ်ႇလူင်ဢမ်ႇလိုမ်းၼၼ်ႉၼႃႇ မီးၸိူင်ႉၼႆၼေႃႈ၊ မီးၸိူင်ႉၼႆႁႄႉၼႆႉ တြႃးႁဝ်းၵေႃႈတေ ၶွတ်ႇယွတ်ႈၵႂႃႇတီႈၼႆႈသေၼႆႉ ႁႂ်ႈၵမ်းလိုၼ်းသုတ်းၵေႃႈ ႁႂ်ႈထမ်ႇမပရိသၢတ်ႈ ၽူႈသူင်ထွမ်ႇငိၼ်းလိၼ်းထမ်းတြႃးၶဝ် ၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်း ဢၼ်လႆႈတုင်းထွမ်ႇငိၼ်းလိၼ်းထမ်းတြႃးၼႆႉ တင်းမူတ်းၼႆႉ ႁႂ်ႈလႆႈမီးတူဝ်ၵတ်းယဵၼ်သိူဝ်းသႃႇ ၸႂ်ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမႂ်ႇသုင် ၼႂ်းလေႃးၵ ၼႂ်းထမ်ႇမ ၸႃႉၼႂ်းမိူင်းၽီ လီၼႂ်းမိူင်းၵူၼ်း ၵတ်းၵတ်းယဵၼ်ယဵၼ် မူၼ်ႈမူၼ်ႈသိူဝ်းသိူဝ်း ဢွင်ႇမၢၼ်ၵႂႃႇ ၼႂ်းၼႃႈၵၢၼ် ႁင်းၽႂ်ႁင်းမၼ်း ၵူႈၵေႃႉၵူႈၵူၼ်း သေၵမ်းလူၺ်ႈ။